ပီႈသီၸႂ် ၶၢဝ်သႂ်ပေႃးမိူၼ်ငိုၼ်းလၢဝ်ငဝ်း ငဝ်းလၢဝ်ငိုၼ်းငွၼ်း ပိူၼ်ႈသွၼ်ပုတ်ႉၸႃး ႁၢင်ႈတၢင်ၸဝ်ႈၽုင်ၶႅင် ၵႃႈၼႂ်း 30 ပၢႆပၢင် ဢဝ်ၸဵမ်မိူင်းသၢင်သဝ်း ၶူင်းလႄႈပႃးလူင်းဝႆႈၸေး သဵမ်သေၼိဝ်ႉမိုဝ်းယုၵ်ႉၶိုၼ်ႈတႃႇ ၼိူဝ်ၼႃႈႁႃဝႆႈၸူး ထတ်းၶမ်းမႃးလႅင် ယိုၼ်ႈၵၢပ်ႈမႃးလူႇ ပူႇၸေႃႇတိူင်ႇယဝ်ႉၼေႃႈ။ ၵေႃႈၸႃႉၶႃႈ တေဝႆႈႁႃၸွႆႈတေႃႇ ၼုမ်ႇၼေႃႇၼု လႅမ်ႈမျၢတ်ႈသၢင်ပိူင် မိူင်းဢိၵ်ႇသိင်ႇၺေႃးယဝ်ႉ။ ဢိၵ်ႇဢႃႇ ၵိုဝ်းဢိၵ်ႇလႅမ်ႈၼိုင်ႈ မိူဝ်ႈမီးတွင်းၼီႈၶုၼ်ၽီ သိင်ႇၵျႃႇၼႆႉ မူႇၸႃႇဝၼ်းၼႂ် လူႇသႃႇယေႃး ၶျေႃးၼူႉထွႆလႅမ်ႈငႃး ၵူမ်ႈၵွႆၸွႆႈမျၢတ်ႈ ဢိၵ်ႇဢႃႇ သမ်ႉလႅမ်ႈၼိုင်ႈ မိူင်းၶႄႇ ၸေႇတီႇထီးသွႆႈ ၸွႆႈတေႃႇပူႇၸေႃႇတိူင်ႇ မိူင်းဝူင်ႉဝဵင်း တီႈႁဵင်ၵႆႇ ယႃႇႁႂ်ႈမၼ်းၵၢတ်ႇ ၵမ်းၼႆႉ ၼၢင်းၶႃႈ တေဝႆႉတူဝ်မျၢတ်ႈ ၸႂ်မျၢတ်ႈ ၵွင်ထၢတ်ႈငဝ်း ၸဝ်ႈတင်းသဵင်ႈ ယေႃးယဵင်ႇယုၵ်ႉသႃဝႆႉယေႃးလူး။ တေႃႈၼႆႉ ႁႂ်ႈဢၼ်မွၵ်ႇယႃႈၶဝ်ႈ တႄႇၶႃႈသႂ်ႇပၢၼ်ႇ ၵၢပ်ႈႁွတ်ႈၽႅဝ်သူ ၸေးတီႈလၢႆမိူင်းၶႃႈၼေႃႈ။ ၶႃႈတေဝႆႉၸဵမ်သၢၼ်တေႃႇၽူမ်ၶမ်း ၶႃႈတမ်းႁိမ်းၵဵဝ်ႇ ထီႇဢူဝ်ႇ သုမ်းၶမ်းလွင်း သုမ်းသွင်မၼ်းပီႈ ၸီႇသႅင်ႁိူင်း မိူင်းသူၺ်ႇတၵုင်ႇ သုင်ပူၼ်ႉထီး ၸီႇငဝ်းလၢဝ်ႁဵင်ႁွၼ်ႉ ၵိုင်ႇဢႃႇ ဢိၵ်ႇယုၵ်ႉထုၵူဝ်ႇတေႃႇ ၵေႃႇသွၼ်းၵွၼ်ႇၶမ်း ၶႅပ်းတမႆႉ မိူင်းမၢၼ်ႈဢႅင်ဝႆႉ ႁိမ်းၵဵဝ်ႇၸီႇပလေးၶွၼ်ႇ တူဝ်ၶႃႈတေႁွၼ်ႇဢဝ်ၶဝ်ႈႁူဝ်မဵတ်ႉႁၵ်း ၼႃႈလိူၵ်ႈႁဵတ်းသုင်ထိုၵ်ႈ ထိုင်တီႈလႂ် ထိုင်ႁွတ်ႈလႂ်တီႈဝၢင်းဢလူဝ်ႇ။ ဢိင်သမ်ႉထမ်ႇမၸေႇတီႇ ပရိၽေႃးၵၸေႇတီႇ ယုၵ်ႉထုၸေႇတီႇ ထီးတၢင်ႇသၢင်ႈ ႁိင်ႈႁွႆးႁႃလၢႆသူႇ ႁၼ်လုၵ်ႈတႃႇၶႃႈ ၶမ်းႁိုဝ်လိူင်ႁိူင်းၼႆႉ တေၸႃႉၶႃႈ တေဝႆႈႁႃမျႃႉသပိတ်ႈသႅင်ၶဵဝ် ပဵဝ်လႆမီးၵႆႇၶႅပ်ႇလိၼ် တိူင်းမိူင်းမဵဝ်းယူဝ်းတႃႇ ၶၼ်ၶျႃလိၼ်ၼႄၸပ်း ၵိုင်ႇဢိင်မူၺ်ႇတွမ်ဢိူင်ႇၶႄႇ သေဝၢၼ်ႇသႃၼုမ်ႇ ၶမ်းႁေႃၵႅၼ်ႇၵေႃႇၶေႃး တၢင်ႇသၢင်ႈပၢႆဢွတ်ႇထီး ၸီႉၸူးလိူၼ်ၸိင်ပလေးမဝ် တူဝ်ၶႃႈတေၵၢပ်ႈမႃးလွင်ႈၶူဝ်ပၢၼ်ၵၢၼ်ၵူမ်ၵူပ်းသူသူင်ႇ ဢိင်ဢႃႇသမ်ႉမူၺ်ႇတေႃႇ ၵၢၼ်ၵူႈယုၵ်ႉလူႇပၢၼ် ၵၢၼ်ၵူပ်းၵိင်ႇဢူၼ်ႈၸၢမ်လူင် ဢၼ်ၼၢင်းပႃးၽြႃးၵိတ်ႉထီႇယူဝ်းယဝ်ႉ ဢဝ်ၸဵမ်မိူင်းၵိုင်ထိုင် ထွင်ႁူဝ်လိုင်းလွမ်သိုင်ႇဢီႈဝႆႉ ၵဵင်းဢႃႇယႂ်ႇ ၵဵင်းသႅၼ်ၵေးသီး လမ်းႁီႉထုၼ်ၶၢဝ် ၵဵင်းလၢဝ်မွၵ်ႇမူၺ်မူဝ်း ၵိုင်ထႅင်ႈ ၵဵင်းႁူင်ၵဵင်းတုင် တူင်ႇၼမ်ႉၶူင်းၶႅၼ်ႇၼေႃႈ။ ၵိုင်ဢႃႇဢိၵ်ႇမၼိသီႇသူႇၵူႈဝၢင်း ဢၢင်ႈတဵင်ႇဢၢႆႈၶိင်ႇထိုင် ဢွင်ႇယွင်ႇသူၺ်ႇႁူၺ်ႇၼွင်ၸိုၼ်ႈတၢင်း ႁၢင်ႈထူးၶႃႈၸူးသၵ်းပၢၼ်ၵႃႈႁွမ် ၵၢပ်ႈမႃးၵႅၼ်ႇႁႅၼ်းသိူၵ်ႈ ဢိင်ဢႃႇသမ်ႉမူၺ်ႇတေႃႇ ၼေႃႇၼုမ်ႇၶုမ်ၵုၼ်ဝၢၼ်ႈတဵင်း ၶႃႈယိင်းဢၢင်ႈပႃးၶႅၵ်ႇၶမ်လိူင်ႇၸီႇပိူင် ယူႇထိုၵ်ႈပဵၼ်ဢလၢင်းၶႃႈ မိူဝ်းၼႃႈႁႃသွမ်ႁွမ်တူၼ် ႁဵဝ်ၸဝ်ႈၸဵဝ်းၵီႇလီႁုၼ်မုၼ်ၼႃႇမႂ်ႇ ၵိုၼ်းၼႂ်းယူႇလႅမ်ႈၼိုင်ႈ ၸွႆႈတေႃႇၶမ်းၵေႃႈသႅင်ၸီႇ သီႇႁူဝ်ၵိင်ႇႁူဝ်ၶုပ်းတမ်ႇဝႃႈၼႃႇ လႄႇမၢတ်ႈဢေႇၽႂ် ၸႂ်သၽေႃး ၶႃႈယူႇႁွတ်ႈထိုင်ၸေးဢဝ် ဢဝ်ၸဵမ်မိူင်းဢသူႇ မိူင်းၼိမ် မိူင်းၼွင် ထိုင်ထွင်မိူင်းၼၢင်း မိူင်းယၢင်ႈပွတ်းပႅၼ် လႅၼ်ၼႃႈၽွမ်ႉ လွႆႁွမ်မွၵ်ႇပၢၼ်သေ ၵိုင်ႇထႅင်ႈၼႃႈႁေႉ ၵိုၵ်းထႅင်ႈၼႃႈႁေႉ လွႆၸၢင်ႉမိူင်း ၶုၼ်တိၼ်ၽႃႇႁၢမ်းပေႃႈၼေႃႈ။ ၵိုင်ႇဢိၵ်ႇသီႇပေႃႉသူမ်သၢႆ ၵမ်ၵႆႇၸၢင်ႉမႄႈၼွႆႉ သွႆးၸုၵိုင်ႇၵၼ်ႇတိူင်ႇၶေႃး ပႃးထႅင်ႈပၢင်မေႃႈလွႆ မႃႇထႃႇၸုမ်ႇယေး ၵပႄႇပေႃးတူဝ်လိၶမႃႇတၢင်ႇ ဢိင်ဢႃႇသမ်ႉ သဵၼ်ႈဝီသီႇ သူင်သထုင်ႇလွႆၵေႃႇ ၶေႃႈဝေႃႇဝေႃး ဢိၵ်ႇလႃႉ မွၵ်ႇလၢတ်ႈႁူဝ်ပၢင် ၵိုင်ႇႁူမ်ႇၵဵင်းလူမ်းယဝ်ႉ ဢဝ်ၸဵမ်လၢႆးၶႃႈ ပၢင်လူင်လွႆလႅမ် မိူင်းၼၢႆး မိူင်းပွၼ် ၼွင်မွၼ် ႁူဝ်ပူင်း လူင်းထိုင်မၼ်းတလေး ထီးၽေး ၵၢင်မုင်း ၶွတ်ႇၶႄ တူမ်ႈၸူမ်း မႆႈလူႇ ပူႇၸေႃႇတိူင်ႇ တေမၢတ်ႈမိူၼ်ယၢင်ႇတူဝ်ၶႃႈ မိူဝ်းႁွတ်ႈမိူဝ်းၽႅဝ် သူႇႁွတ်ႈၶႃႈယဝ်ႉၼေႃႈ။ ၵိုင်ႇဢိၵ်ႇမူၺ်ႇတေႃႇမိူင်းပၼ်ႇ မွၵ်ႇမႆႇၶႆႇသႅင် တုမ်ၸုမ်ၶမ်း ၶႃႈတမ်းသၵ်းပၢၼ် ၵၢၼ်ႁဵဝ်ႈႁွမ်လူင်ယွတ်ႈ ဢလူႇတႃႇၼ ၵႃႇရဝ တိူင်ႇၵၢဝ်ႇ ပေႁႂ်ႈမၼ်းလွတ်ႈ ၶႅၼ်းၼႃႇ မိူၼ်ယိူင်ႈတူဝ်ၶႃႈ မိူဝ်းႁွတ်ႈ ယၵ်ႉယွတ်ႈၼႃႈပၢၼ် သၼ်ႇသႂ်သုၵ်ႈဝၢင်း ဢလူႇ ၵမ်းၼႆႉ ၵိုတ်းထႅင်ႈမူၺ်ႇတေႃႇ ၽႃႇယၢတ်ႇမိူင်းသၢတ်ႇ သွၵ်ႈၵျႃႇၼမ်ႇ ဢၢပ်ႈဢၢၼ်းဢၢပ်ႈသၽေႃးတူဝ် တူဝ်ၶႃႈတၢၼ်း သွႆးပၢၼ်ၵၢၼ်ၸၢမ်ငိုၼ်းယဝ်ႉ။ ဢိၵ်ႇဢႃႇသမ်ႉ မိူင်းမႂ်ႇ မိူင်းတူၼ် မိူင်းႁၢင် မိူင်းၽၢင် မိူင်းတုမ် ၸုလုမ်ပွင်ၵၼ် ၵၢဝ်ႇသဵင်ဢိုၼ်း ၵိုင်ႇမႄႈသၢႆလႃႉ ပုၼ်ႈလႃႉ ပွၼ်ၶႃႈယွၼ်းသႃႇလူႇဝႆႈ ၵိုၼ်းၼႃႈယူႇ ၸၢင်ႈဢႃႇတေႃႇႁၢင်ႈ ႁုင်ၵုင်ထွင်ႇ ဢၢႆႈဢွင်ႇပိုတ်ႇပဵဝ်ႇမုၼ်ၸီး ၸီႉဝၼ်းၶႅင်ႇလိူတ်ႇမႆႈ တူဝ်ၶႃႈတေဝႆႈၸူးယုၵ်ႉသူၸၢၵ်ႈ ၽႅဝ်ႁွတ်ႈပေႃးထုင်းလိၼ်လပ်းၸဵင်းမႆႈ။ တင်းၵႃႈမူၺ်ႉတေႃႇပူႇၸေႃႇၵွမ်ႈမၢင်ႇမူတ်းၸၢင်ႇ ၸေႇတၼႃႇမႂ်ႇမျၢတ်ႈ လႄႇဝတ်ႉၵွမ်ႈဝႆႈ ပၢႆၼိဝ်ႉမိုဝ်းၶႃႈ 11 ထိုင်ဝႆႈၸေးၸေးၶႃႈယဝ်ႉ။ ဢဝ်ၸဵမ်မိူင်းၽီမိူင်းသၢင်သၢမ်ပၢင် လေႃးၶူၼ်ႉႁႂ်ႈၶူင်းၵုၼ်ႇ ၶူင်းၵူၼ်းၵုၼ်ႇၽိူဝ်ႇၼိူဝ်လွႆ ၼႂ်းၽွင်ပႃးပွင်ဢုပၵုၵ်ႉၶိင်းဝႆႈ လိူင်ႈယႂ်ႇသၢင်ႇၵၢၼ်ၽေးသေ ၼပ်ႉပႃႇၼၵႃႇပႂ်ႉၵဵပ်း ပၼ်ႇၶမ်းမိူဝ်ႈၶမ်းၽြႃးပွင်ဝၼ်းဢွၼ်ႇၵျၢမ်ႇၶေႃးၶျွတ်ႈ ၵိူင်ႇဢႃႇဢိင်ဢမူၺ်ႉတေႃႇႁၢၼ်ၸိတ်ႉ မူၺ်ႉၸေႃႇဝၢၼ်ႈၸိတ်ႉ ႁၢၼ်ၸိတ်ႉၶမ်းၸီႇ ထီးၸွႆႈႁွႆႈႁိင်ႇႁေ ၶႄမျႃးမူမ်ထူမ်ႇႁူမ်ႇၽွတ်ႈ ပၢႆယွတ်ႈထီးၸီႉဝူတ်ႈသဝ် ငဝ်းလပ်းလွႆလုၵ်ႈငမ်းသွမ်ႇ ၵိူင်ႇဢႃႇထႅင်ႈယုၵ်ႉထုသေၶျႃႇ မႁႃႇမျၢတ်ႈမုၼိၸီႇ တိူမ်းၶမ်းၸွမ် ၵိူင်ႇဢႃႇလုၵ်ႈဝဵင်းၼမ်ႉတဵင် ၽင်ဢုမ်တုမ်ႉလႆလူင်းယဝ်ႉ မီးၼႂ်းဝဵင်းဝၢင်းလၢင်းၶိူဝ်းမိူင်းသိူဝ်း ႁိူဝ်းမူၸုၼ်ႇ ၶုၼ်သိူဝ်ငွႆး လွမ်ၵျၢမ်ႇဢူဝ်းၵူင်း ႁူင်းၸၢၵ်ႈၽႆးမၢပ်ႇပွႆႇ ၶျွၵ်ႉသွႆႇယွင်ႈၶီႈတေႃႇ တဵမ်ထူၼ်ႈငႃး ၽြႃးယုၵ်ႉသွၼ် ၶႃႈယွၼ်းသႃႇလူႇၵၢပ်ႈ တၢင်းဢသီႇၸဵင်ႇပႅတ်ႇပႃး သီႇၼႃႈပႅတ်ႇၽၢႆႇ ဝၢႆးလွမ်ဝႆႈၸေး ႁႂ်ႈၽိၵၢတ်ႇၵၢင် ၸႃႇလၢင်းၶႃႈ ပႃးတႅမ်ႈၼႂ်းပပ်ႉၶမ်းလင် ၶမ်းလိူင်ႇလၼ်ႇၶႅမ် ယွၼ်းပူၼ်ႉၼႂ်းၵၢပ်ႈသၢမ်ယႃႈထၢၼ်ႈ ယွၼ်းပူၼ်ႉလိုမ်းယႃႈၼေႃးၵႃႉ ယွၼ်းၶျႃႉပၢၼ်ၵၼ်ႁဵင်ႁႃႈ ပီႁႂ်ႈပႃးမူၼ်းတိုဝ်ႉၶဝ်ႈလဝ်ႈႁူၵ်းယုမ်ႇမႃးယွမ်ႇ ႁင်းၶႃႈတၵႃႇမႃႇ မႃႇၵႃႇယၶၼ်ႇထႃႇ ပူႇၸႃႇၸႃႇ ပူႇၸႃႇသၵဵတ်ႉၸႃႇ မူပ်ႇမႃႇၵူမ်ႈ ပိုင်ႈႁူမ်ႈၵူဝ်လွမ် လီလိုဝ်ႈဝၢင်း ၵၢင်လွတ်ႈၵႆၽေးၶႃႈၼေႃႈ။ ႁႂ်ႈဢၼ်ဢၵျူဝ်းသူးတွင်း ႁွင်ႉၵႅမ်ႇထႅမ်မွၼ်းဢွၼ်ႇ ထိုင်သူင်ႇဝဵင်းမေး ၽေးႁႂ်ႈၵၢင်ပူၼ်ႉတၢင်း သမ်ႇသမ်ႇသလႃႇ ၶႃႈမတ်ႉၶေႃးၵၼ်ထုင်ႉၼီႈ ၸူဝ်ႈပႆႇလႆႈသူႇ ထူဝ်ႇဝၢမ်ႇၸမ်ႁေႃၵဝ်ႈၶၢၼ်း ပူၼ်ႉႁႂ်ႈၸၢၵ်ႇယၢၼ်တလၢၼ်ႇ လွတ်ႈၵႃႈပူၼ်ႉၽေး ၶဵၼ်ႁိူဝ်ႇၸိုဝ်ႈယမ်ၸီႇ ပဵၼ်ၸၢတ်ႈၵူၼ်းမိူဝ်ႈလႂ်ၵေႃႈ ၸိုင်ႁႂ်ႈတူင်ႇတီႈလီမျၢတ်ႈ ၸၢတ်ႈၼႆႉၸၢတ်ႈၼႃႈ ပႃးႁူမ်ႈ ပႃးႁူမ်ႈၸူမ်ႁၵ်ႉၽီၵျိူၵ်ႈၵူၼ်းလူႇ ၸိုင်ႁႂ်ႈၸဵဝ်းႁွတ်ႈထိုင်ၼိပ်ႉပၢၼ်ႇၼႃႇၽူဝ်ႇ။ ဢေႃႈၶႃႈ ၼႆၵမ်းၼႆႉပဵၼ်ဢွင်ႇပႅတ်ႇပိူင်ၶႃႈၼေႃႈ။ ၼင်ႇႁိုဝ်တေဢွင်ႇၵႂႃႇၵူႈၸိူဝ်ႉၵူႈမဵဝ်း တဵမ်တီႈတီႈၵိၼ် ၵႃႈလႂ်သေဢမ်ႇဝႃႈ တဵမ်တီႈသီႇၸဵင်ႇပႅတ်ႇပႃး သီႇၼႃႈပႅတ်ႇၽၢႆႇၼႆ ႁႂ်ႈပေႃးလႆႈဢွင်ႇၸေႈမႅင်ႇၸေႈၵၼ်ၵႂႃႇတၢင်းၼႃႈၼၼ်ႉၼႆၶႃႈ။ ၶဝ်ၵမ်းၼႆႉတေလႆႈႁေႃးၼႄ ဢၢၼ်ႇၼႄ ႁွင်ႉၼႄ ဢၼ်တီႈဝႃႈဢွင်ႇပႅတ်ႇပိူင်ဝႃႈၼႆၶႃႈ။ ၵႃႈၼႆႉ ဢွင်ႇၸီႇဢႃႇတူႇ ဢွင်ႇသူႇပၽႃႇ ဢႃႇလဝၵ ပွၵ်ႈၽၢႆထဝ်ႈၶုၼ်ပူဝ်ႇ သုမ်းလူမ်ႈပႃးၽြႃး ၶျွတ်ႈဢဝ်မိူဝ်းယဝ်ႉ။ ဢွင်ႇပေႉၸဵမ်မၼ်း ၸိင်ႇၸႃႉမႃႇၼႃႉ ယိင်းၶဵၼ်ယွၵ်ႇၽႅင်း ဢႃႇၵျၢင်ႉမီးၸွႆႈၶူၺ်ပုမ်ႁိူဝ်း မိူဝ်ႈၸီႉၸူးဝႃႈ ႁဝ်းၼႆႉမီးလုၵ်ႈၼႂ်းပုမ်မၢပ်ႇၸဝ်ႈ။ ဢွင်ႇပေႉၸဵမ်မၼ်း ၼႃႇရႃႇၵီႇရိ သိၼ်ႇပျွင်ႇ ယွင်ႇၵႂၢင်ႈမႃးလူး ၸၢင်ႉမဝ်လဝ်ႈ။ ဢွင်ႇပေႉၸဵမ်မၼ်း ၼၼ်ႇတေႃးပၼၼ်ႇတႃႉ ၶုၼ်ၼၵႃး ၶျႃႉလိူၼ် ၶျႃႉၸိူၼ်းၵူမ်ႈလိူၼ်ႁူဝ်တေႃႇၸဝ်ႈ။ ဢွင်ႇပေႉၸဵမ်မၼ်း မႃႇၼႃႉသုင်ပူႇ ယူႇယူႇလၵ်ႉႁဵတ်းဢထၢင်ႇယႂ်ႇ ၸႂ်မိူၵ်ႈၸိင်း ၶဝ်ႈႁိမ်ယႃႉ ၸႂ်မိူၵ်ႈလိင်း ၶဝ်ႈႁိမ်ယႃႉ ၸိင်းၸႅတ်ႈငဝ်ႈၶဵဝ်ႁႃႇ ၵိုမ်းယမ်းၼဝ်ႈ ၶုၼ်ၽြႃးမျၢတ်ႈဢႃႇၸဝ်ႈ တိုင်ပီႈယၢမ်းမိူဝ်ႈႁူဝ်ၶမ်ႈ ႁႃႈၵမ်းလႆႈၽေႃးထီးမႂ်ႇ ယွတ်ႈလႃႇမႃးသွင်။ ဢွင်ႇပေႉၸဵမ်မၼ်း ဢိင်ၵူႈလိင်ႇမႃႇလႃႉ ဢၢႆႈဝႃႈယႃႉၵႂၢင်ႈယွင်ႇ လမ်းမႃးလိုပ်ႈၽၼ်းၼိဝ်ႉမိုဝ်း ၶဵမ်ၶျေးမႄႈမၼ်း ပႆႇဢၼ်ၵႃးယဝ်ႉ။ လမ်းမႃးၶဵမ်ၶျေး မႄႈမၼ်းပၢႆႈၵႃႈ ၽြႃးၶျွတ်ႈဢဝ်လႆႈၵၢင်တၢင်း။ ဢွင်ႇပေႉၸဵမ်မၼ်း ပလႃႇပိုၵ်ႉ ဢၢႆႈတႄႉၵူၼ်းတၼ် လၢႆဢၼ်လဵၵ်ႉမူမ် ႁတ်းတူမ်ၶူၺ်ပုမ်ႁၢင်ႈ ဝၢင်းၵူမ်ႈၶေႃး ၶျေႃးၸူးၸဝ်ႈတဵၵ်းပၼ်ပျႃႇတိၵ်းဝႃႈ ႁႂ်ႈလႆႈထၢင်ႇပေႃႇၵျေႃႇၸေႃး သုၶေႃးယဵၼ်ပေႇၸိၵ်း လီလႆႈယဵၼ်ထွႆလင်ႇၵႃႇ ပွႆႇပူင်ၽဝၢင်း ၶႃႈၼၢင်းတိုၵ်ႉၽိုၵ်း ၶေႃႈၵႂၢမ်းၶၼ်တေႁိၵ်း ၽႂ်ၽူႈလႂ်ၵေႃႈ ၸိုင်ႁႂ်ႈပေႃးလႆႈမီးၸိတ်ႉၸႂ်သၽေႃး ယုၵ်ႉယေႃးယွင်ႈဢဝ်ပၼ်တွင်း ၵၢပ်ႈၶမ်းၽြႃးၸဝ်ႈပဵၼ်ၸဝ်ႈ ယွၼ်းၶဝ်ႈၸပ်းႁူမ်ႇလင်လႅမ်ႁိူဝ်းၽွင်ႈ လင်လႅမ်ႁိူဝ်းၽွင်ႈ ၸိုင်ႁႂ်ႈၸဵဝ်းဢွင်ႇ။ ဝႃႈဝႆႉ ၶႅၼ်းသေဝႆႉဝႃႈ ဝႃႈဝႆႉဢွၼ်တၢင်း လီသေသၢင်ႈလၢင်ႇၵၼ်ဝၢႆးလင် ဝႃႈယၢၵ်ႈသွၼ်ႈယၢပ်ႇ တၢပ်ႈၵႂႃႇၵူႈပိူင် ဝႃႈယဝ်ႉဢမ်ႇႁူၼ် ၵူၼ်းလီဢမ်ႇၸႂ်ႈ ဝႃႈယဝ်ႉပႆႇၸႂ်ႈ ပိူၼ်ႈၶႂ်ႈၶူဝ်ႁဝ်း ဝႃႈတီႈပိူၼ်ႈ လိူၼ်ႈမႃးၸူးႁဝ်း ဝႃႈၽၢႆႇလင် ယင်းၵူဝ်လိူဝ်သေထႃႈၽၢႆႇၼႃႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်မၢၵ်ႇႁူဝ်ၸႂ် မၼေႃးၵၢမ်ႇ ၵွပ်ႈပိူဝ်ႈတဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင်မၢၵ်ႇႁူဝ်ၸႂ် မၼေႃးၵၢမ်ႇပီႈၼွင်ႉတႆး လႆႈၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်းဢုပ်ႇဢူဝ်း ၸူဝ်းၵၼ်သိုပ်ႇသၢၼ် ပိုၼ်ၽႄလွင်ႈ ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249။ ဝေႇမုၼ်ႇမဵဝ်းၼႆႉ ၽူၺ်ႇလူၺ်ႈမျႃးၸႃႉ ၸဵၼ်ႇၼႃႇတူႇၵူဝ်ႇဢၼႃႇ ၶျီႇၸဵင်ႇၶႃႈ ယႃႇယႃႇႁႃႇ လႃႇတႃႇၼီႇတလူႇပႃႇ တေလီပျေႃႇတွႃႇ မႃးဢူႈသူႇတႃႇ ၵူဝ်ႇဢၼႃႇမႃး သိမ်းယႄႇၼီႇပႃႇလႃႇ ယိင်ႈၶူင်ႇတၢင်ႇၵလီႇၸႃႇၼီႇတလူႇပႃႇ ယိင်ႈၶိုၼ်ႈမႃးၵူႈထူၺ်ႈပႆၵႃႈထႃႈ လီၸူးတၢၼ်ႇတီႈယွတ်ႈတူၺ်းလူၵ်ႈသျႃး မူင်ႈမူင်ႈမီးသၵႃႇ သူႇပႃႇၼႄလႃႇ ၵူဝ်ႇဢၼႃႇမႃး သိမ်းယႄႇၼီႇပႃႇလႃႇ ၼေႃႈမျႃး သူႇမႄႈမူင်ႈလုၵ်ႈဝႃႈမလႃႇ သိုပ်ႇမႃး ဢၵူႈပဵၼ်တူၺ်း တူၺ်းတႆးမႃးၼႃႇ ဢူဝ်ႈယေႇ သိုပ်ႇမျႃး ၵမ်ႇမႃးတူၺ်း။ ဝႃႈလႃႇ အချစ်ရဲ့ ကိုယ့်အနား အမြဲနေပါလား။ မိူဝ်ႈဢၼ်ပီႈၸၢႆးႁဝ်း တေၶိုၼ်းမႃး သင်ထုၵ်ႇၼွင်ႉၼၢင်းမွင်းယူႇလႄႈ ၶိင်ႇႁႅင်ႈပီႈၸၢႆးႁဝ်း တေႁွတ်ႈမႃး မွၼ်းမွၼ်းၼွင်ႉၼၢင်း ဢမ်ႇၶႂ်ႈငိၼ်းယဝ်ႉ။ ႁႂ်ႈမၼ်းပဵၼ်ပွၵ်ႈသုတ်းသေပိူၼ်ႈယဝ်ႉ။ မိူဝ်ႈဢၼ်ပီႈၸၢႆးႁဝ်း တေၶိုၼ်းမႃး သင်ထုၵ်ႇၼွင်ႉၼၢင်းမွင်းယူႇလႄႈ ၶိင်ႇႁႅင်ႈပီႈၸၢႆးႁဝ်း တေႁွတ်ႈမႃး တၢင်းၸူမ်းတၢင်းသိူဝ်း ယႃႇႁႂ်ႈမၼ်းႁၢႆ ႁႂ်ႈတၢင်းပဵၼ်ပီႈၸၢႆး ႁူမ်ႈၼွင်ႉၼၢင်း ၸွင်ႇၸၢႆးဢမ်ႇႁၵ်ႉၼၢင်းလႄႈ ပၢႆႈၵႂႃႇမိူင်းၵႆ သွၼ်လိၵ်ႈလၢႆးသေၶိုၼ်း ႁဵတ်းတႃႇဝၢၼ်ႈမိူင်း ၵွပ်ႈၼႆ ၼွင်ႉၼၢင်း ႁပ်ႉဢူဝ်ႇၸႂ်ပီႈၸၢႆးလႄႈ ၵွပ်ႈၼႆ ၼွင်ႉၼၢင်း ႁပ်ႉဢူဝ်ႇၸႂ်ပီႈၸၢႆးလႄႈ ၵွပ်ႈၼႆ ၼွင်ႉၼၢင်း ႁပ်ႉဢူဝ်ႇၸႂ်ပီႈၸၢႆးလႄႈ ၵွပ်ႈၼႆ ၼွင်ႉၼၢင်း ႁပ်ႉဢူဝ်ႇၸႂ်ပီႈၸၢႆးလႄႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမႅတ်ႈလဵဝ်ၶႃႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈၶႃႈ မႂ်ႇသုင်ထိုင်ၵူႈၸဝ်ႈၵူႈပႃးၶႃႈဢေႃႈ။ ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်ႈ တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 10 သျႄး 10 ထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွင်ႇၼဵပ်ႉၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ။ ၸိူဝ်းၸမ်ပႆလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းဝႆႉ ယဝ်ႉၵေႃႈ ၽိတ်ႈမွၵ်ႇလၢတ်ႈပၼ် ယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉ တႆးသေလီ လုၵ်ႈလၢင်းလုၵ်ႈလၢၼ် ႁႂ်ႈလႆႈၸွႆႈၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽိင်ႈထုင်း တၢင်းႁၢင်ႈလီ တၢင်းယိၼ်းငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ လုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်တေလႆႈမီးတၢင်းယိၼ်းငႄႈ ၵႂၢမ်းပေႃႈၵႂၢမ်းမႄႈ ဢမ်ႇလႆႈပၢႆႈပႅတ်ႈပေႃႈပႅတ်ႈမႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ၼင်ႇႁိုဝ်တေပဵၼ်ႁေႃပဵၼ်ႁိူၼ်း တေႁိူင်းပိူင်သႂ်ၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ၵႃႇယ ဝၸီႇ မၼေႃးၵမ်ႇ သိၼ် သမႃႇထိ ပိင်ႇၺႃႇ တႃႇပီႈၼွင်ႉတႆး တေလႆႈၵျၢင်ႉၵမ်ၼပ်ႉယမ်ၵူဝ်းၵႂၢႆႇၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၶတ်းၸႂ်ၵျိူဝ်းၸႃး ဢဝ်မႃးပိုၼ်ၽႄႈ မွၵ်ႇလၢတ်ႈပၼ်ပီႈၼွင်ႉတႆး ႁႂ်ႈလႆႈပႆသဵၼ်ႈတၢင်း တီႈမၼ်းမီးတၢင်းႁိူင်းပိူင်သႂ်သေလႄႈ ႁႂ်ႈပီႈၼွင်ႉတႆး လႅၵ်ႈလၢႆႈ ယုၵ်ႉယွင်ႈတၢင်းပဵၼ်ယူႇ ၵႃႈၶၼ်တၢၼ်ႇၽူဝ်း ပၢၼ်ပဵၼ်ၵူၼ်း ၸွမ်းၵၼ်ၶႃႈၼေႃႈ။ တီႈငဝ်းၶဝ်ၼႃႇလီႇၵွင်မွင်းယၢမ်းမႃးၵေႃႈ ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတၵႂၢမ်းတႆးပၢၼ်ၵဝ်ႇ ပီႈၼွင်ႉတႆးႁဝ်း မႄႈမေႃမူးလေးၶႃႈ မႄႈမေႃမူးလေး ယူႇတၢင်းမႄႈႁွင်ႈသွၼ်ၼေႃႈ လွမ်မုၼ်တူၼ်ၸႂ်ပၼ်သဵင်ၵွင်မွင်းတႆးႁဝ်းၶႃႈသေလႄႈ ၼမ်ႉၵႂၢမ်းပုၵ်ႉတီႈၼိုင်ႈၵေႃႈ ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတ တင်းတႅမ်ႈတင်းႁွင်ႉ ပီႈၸေးဢယေးယႂ်ႇ ပၢႆးမွၼ်းၶိူဝ်းတႆး ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်းၶႃႈၼေႃႈ။ ၵႂၢမ်းတႆးၵေႃႈလူင်ႉလႅၼ်ႇၼႃႇ ၵႂၢမ်းမၢၼ်ႈၵေႃႈၶႅၼ်ႇၼႃႇ ၵႂၢမ်းၶႄႇၵေႃႈလႆႈ ပိူၼ်ႈႁွင်ႉၵႂၢမ်း ၸဵမ်ဢွၼ်ႇၵၢတ်ႇ ဢွၼ်ႇၸၢတ်ႈ ဢွၼ်ႇလႄႈ ပၢၼ်ဢွၼ် လေႃႇမုၼ်တူၼ်ၸႂ်ဝႆႉ ပၼ်ႁဝ်း ပိုတ်ႇၽုၺ်ႇမိူဝ်ႈလႂ်ၵေႃႈ ပဵၼ်ဢၼ် လီမူၼ်ႈလီပျေႃႇတႃႇသေႇ။ ၼမ်ႉၵႂၢမ်းတႆး တင်းမၢၼ်ႈ မၢၼ်ႈလႄႈတႆး ဢၼ်ၼႆႉၵေႃႈ ၶိင်ႇႁႅင်းတေပွၵ်ႈမႃး ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸမ်ႉပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းထိုင်ၺႃးၵၼ် ပဵၼ်ပွၵ်ႈတႃႇႁူး ဝၼ်းပုတ်ႉထီႉ 9 ၼႂ်းလိူၼ်ႁူၺ်ႇထီႉ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈၼၼ်ႉ ႁူပ်ႉထူပ်းထိုင်ၺႃး ပဵၼ်လိူၼ် 5 မႂ်ႇ ၶိုၼ်ႈ 12 ၶမ်ႈ မိူဝ်ႈၼႆႉယဝ်ႉၶႃႈ။ လိူၼ် 5 ပွင်ႇဝႃႈပဵၼ်လိူၼ်ၵိၵ်ႈၶႃႈ။ ယဝ်ႉၵေႃႈ တေၵႂႃႇမူၼ်း မႂ်ႇ 15 ၶမ်ႈ ႁူပ်ႉထူပ်းထိုင်ၺႃး ၼႂ်းဝၼ်းၸၼေႇ ဝၼ်းသဝ် ထီႉ 12 ၼႆႉ တေပဵၼ်လိူၼ် 5 မူၼ်း လိူၼ် 5 မႂ်ႇ ၶိုၼ်ႈ 15 ၶမ်ႈ ၶွင်ပီႈၼွင်ႉတႆးႁဝ်း ၸိူဝ်းၸႃႉတီႈတႆး တီႈၼၢင်းၽိူၵ်ႇဢၢင်ႇၶၢဝ် ၼႂ်းလိူၼ်မူၼ်းၵေႃႈ ၽႂ်ၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီ ဝၼ်းၸၼေႇ ဝၼ်းသဝ် ထီႉ 12 တီႈတေထိုင်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးၸိူဝ်းၸႃႉတွင်ႈထၢမ် တုၵ်းယွၼ်း ပေႃးၸေးလေး သပ်းလႅင်းၼႄပၼ်ဢိတ်းၼိုင်ႈၶႃႈ။ ဝၼ်းသၢင်းၵျၢၼ်ႇ လွင်ႈသၢင်းၵျၢၼ်ႇ တူၵ်းသၢင်းၵျၢၼ်ႇႁူင်ႈ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၵျၢင်ႉၵမ်ၼပ်ႉယမ်ၼင်ႇႁိုဝ်ၶႃႈ။ ပေႃးဝၼ်းၼဝ်ႈမႃး ပိူၼ်ႈလႄႇၵၼ်ၵျၢင်ႉၵမ်ၼပ်ႉယမ်ဢီႈသင်ၶႃႈ။ ပေႃးဝၼ်းတဵင်ႇငဝ်ႈၶဝ်ႈၶိုၼ်ႈပီမႂ်ႇမႃး သၢင်းၵျၢၼ်ႇၶိုၼ်ႈ ၶိူဝ်းတႆးႁဝ်း ပိူၼ်ႈလႄႇၵၼ် ၵျၢင်ႉၵမ်ၼပ်ႉယမ်ၼင်ႇႁိုဝ်ၶႃႈ လႆႈဢေႃႈ။ ၸေႇတၼႃႇ ၽိူၵ်ႇၸိၼ်ႉၶၢဝ်သႂ် ၸႂ်တိတ်းတဵမ်လူၺ်ႈတၢင်းမဵတ်ႉတႃႇတြႃး ႁဝ်းၶႃႈၵေႃႈ မီးတၢင်းၵျိူဝ်းၸႃး ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈၽႅၼ်ၼႄပၼ်ၵၼ် ၼင်ႇႁိုဝ်ၼႂ်းလေႃးၵၵမ်ႇၽႃႇ လေႃးၵတေလီတေၵျႃႉ လေႃးၵုတ်ႉတရ တေပဵၼ်လေႃးၵုတ်ႉတရပိင်ႇၺႃႇ၊ လေႃးၵီႇယ တေပဵၼ်လေႃးၵီႇယပိင်ႇၺႃႇ၊ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ဢမ်ႇလႆႈပၼ်တၢင်းသုၵ်ႉယုင်ႈ တၢင်းၶီတၢင်းလိူတ်ႇတၢင်းမႆႈတေႃႇၵၼ်။ ၸိူဝ်းၸႃႉယူႇတၢင်းၼႂ်းလေႃးၵုတ်ႉတရၵေႃႈ တေလႆႈၸႂ်ႉလေႃးၵုတ်ႉတရပိင်ႇၺႃႇ တႃႇၶတ်းၸႂ် ႁဵၼ်းလိၵ်ႈႁဵၼ်းလၢႆး လူလိၵ်ႈလူလၢႆး ၶတ်းၸႂ်ၵျိူဝ်းၸႃး လွင်ႈသိၼ်သမႃႇထိပိင်ႇၺႃႇၵႂႃႇၼႃႈ။ ၸိူဝ်းၸႃႉႁဝ်းၶႃႈယူႇၼႂ်းလူၵ်ႈလေႃးၵီႇယ ၼင်ႇႁိုဝ်တေလႆႈၸႂ်ႉ လေႃးၵီႇယပိင်ႇၺႃႇ တႃႇႁႃလဵင်ႉတွင်ႉ တႃႇႁဵတ်းဢၢင်ႈသၢင်ႈပွင် လဵင်ႉၼႃႈႁိူၼ်းတႃယေး ၶုၵ်းၶူၼ်ႉဝူၼ်ႉၵေႃႇတင်ႈပုၵ်းတင်ႈလႄႈ ယုၵ်ႉယွင်ႈတၢင်းပဵၼ်ယူႇ ပၢၼ်ပဵၼ်ၵူၼ်းၸွမ်းၵၼ်ဢေႃႈ။ သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ထွမ်ႇတီႈငဝ်းတေႃႇထိုင်ပၢႆယဝ်ႉ ၵေႃႈတေလႆႈပွင်ႇၸႅင်ႈလႅင်းလီ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ ပွၵ်ႈတႃႇႁူးဝၼ်းပုတ်ႉ ၶိူဝ်းတႆး ဢမ်ႇလႄႇၵၼ် ႁႂ်ႈမီးမႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီ လဵင်ႉၸဝ်ႈတီႈယုၵ်ႉယွင်ႈၽိူၼ်ၶူး။ ပွၵ်ႈတႃႇႁူးၶိူဝ်းတႆး ဢမ်ႇလႄႇၵၼ် ႁႂ်ႈမီးပွႆး ဢမင်ႇၵလႃႇ မႃႇသႃႇပၢင်သွမ်း ၽင်ၽီၽဝ်ၽီၶႃႈ။ မိူဝ်ႈၼႆႉ တၢင်းတိမ်ႇလီတူၵ်းသႂ်ႇတီႈႁိူၼ်း ဢမ်ႇလီတီႈၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ်။ မၼ်းမူၺ်ႉလွင်ႈပေႃႈႁိူၼ်းမႄႈႁိူၼ်း ဢမ်ႇလီတီႈၸႃႉ တီႈၼႃႈႁိူၼ်း သွင်မင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တေႃႇၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး ဢမ်ႇလီႁဵတ်းၶႃႈ။ ဝၼ်းမိူဝ်ႈၼႆႉ ၶိူဝ်းတႆးႁဝ်း ပိူၼ်ႈဢမ်ႇႁဵတ်းယူႇယဝ်ႉ လိူၼ် 5 မၼ်းပဵၼ်လိူၼ်ၵိၵ်ႈၼေႃႈ ၽီၵိၼ်ၵႆႇၶႃႈ။ မိူဝ်ႈၼႆႉ ဢမ်ႇလီတီႈၸႃႉ သိုဝ်ႉၵႆႇၶႆႇ ၵႆႇၶၼ် ၵႆႇတေႃႇၵေႃႈယဝ်ႉ ဢမ်ႇပဵၼ်ပုၼ်ႈၽွၼ်းလီ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထၢၵ်ႈၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉ ၵႅတ်းၶူၼ်ႁူဝ် ဢမ်ႇပႆႇလီၶႃႈ။ မိူဝ်ႈၼႆႉပဵၼ်ဝၼ်းပိၼ်ႈဝၼ်းပၢင်းပႃး တႃႇဝုၼ်ႇပုၼ်ႈၽွၼ်းတီႈၼႃႈႁိူၼ်း ဢမ်ႇပဵၼ်ပုၼ်ႈၽွၼ်းလီၶႃႈၼေႃႈ။ ယူႇတူၺ်းၵၼ် ၵူၼ်းမွၵ်ႈၶဝ် တမ်းပႆႇတၼ်းလမ် တၢင်းၵျၢင်ႉတၢင်းၵမ် တၢင်းၼပ်ႉယမ်ၵူဝ်းၵႂၢႆႇ တမ်းပႆႇလႆႈဝိၼ်ႇဝၢႆႇ ႁဵတ်းဢၢင်ႈသၢင်ႈပွင်ၵုသူဝ်ႇၸွမ်းၵၼ် ၵဝ်ထၢမ်ပႅတ်ႈမႂ်း မႂ်းထၢမ်ပႅတ်ႈၵဝ် ၼၼ်ႉၼေႃႈ မၼ်းပဵၼ်ပုၼ်ႈၽွၼ်းလီၶႃႈ။ ပွၵ်ႈတႃႇႁူးၶိူဝ်းတႆးၵေႃႈ ဢမ်ႇလႄႇၵၼ်ယူႇယဝ်ႉ ပၢႆပေႃးပဵၼ်လိူၼ် 5 လိူၼ်ၵိၵ်ႈၼေႃႈ တီႈၼႃႈႁိူၼ်းၵႂႃႇ ၵမ်းလိုၼ်းသုတ်းမႃးၵေႃႈ ယူႇၵေႃႉတီႈၵေႃႉတၢင်း ႁဵတ်းၵႂႃႇႁဵတ်းမႃးၵေႃႈ ၵဝ်ပႅတ်ႈမႂ်း မႂ်းပႅတ်ႈၵဝ်ၶႃႈ။ မၼ်းပဵၼ်ပုၼ်ႈၽွၼ်းလီ ႁဵတ်းႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈပဵၼ်ႁၢင်ႉပဵၼ်မၢႆႈ လႆႈတႅၵ်ႇယၢႆႈၵၼ် ဢမ်ႇပဵၼ်ပုၼ်ႈၽွၼ်းလီ ပဵၼ်ဝၼ်းပိၼ်ႈဝၼ်းပၢင်း လွင်ႈတီႈၼႃႈႁိူၼ်းတႃယေး။ ပွၵ်ႈတႃႇႁူးၶိူဝ်းတႆးၵေႃႈ ပေႃးၺႃးလိူၼ်ၵူပ်ႉၵေႃႈယဝ်ႉ ၺႃးဝၼ်းထုၼ်းၵေႃႈယဝ်ႉ လွင်ႈတီႈၼႃႈႁိူၼ်း ပွၵ်ႈတႃႇႁူးဝၼ်းပုတ်ႉ ၶိူဝ်းတႆးဢမ်ႇလႄႇၵၼ်ယူႇယဝ်ႉ။ ၵွပ်ႈဢီႈသင်လႃႇ မၼ်းတေႁဵတ်းႁႂ်ႈတူၵ်းတၢင်းၶီတၢင်းလိူတ်ႇတၢင်းမႆႈ တေႁဵတ်းႁႂ်ႈပေႃႈမႄႈလႆႈတူၵ်းတၢင်းလီဢၢႆၼႂ်းပၢၼ်ၵူၼ်း။ မွင်ၵေႃႉၸွင်ႇႁၼ်ၶႃႈ ပီႈၼွင်ႉႁဝ်းၶႃႈ တူၺ်းဢဝ်လႄႈ။ ၸိူဝ်းၸႃႉဢမ်ႇမီးတီႈတိူင်ပၢင်ႇ ဢမ်ႇၼၼ်ၵႂႃႇတိူင်ပၢင်ႇၺႃး ၸိူဝ်းၸႃႉပိူၼ်ႈပွင်ႇၸႅင်ႈလႅင်းၼႂ်း လွင်ႈဢႃႇၼႃႇၶွင်လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် လွင်ႈဢဵၼ်ႁႅင်းၶွင်လႅတ်ႇယဝ်ႉ ၵိုင်ႉၵၢင်ႉလႃးလီ ၶႂ်ႈႁဵတ်းၵႂႃႇ ၵဝ်တေဢဝ်ၵေႃႉၼႆႉႁႂ်ႈလႆႈ ၵဝ်တေဢဝ်ၵေႃႉၼႆႉပဵၼ်ၽူဝ်ႁႂ်ႈလႆႈ ၵဝ်တေဢဝ်ၼၢင်းယိင်းၵေႃႉၼႆႉပဵၼ်မေးႁႂ်ႈလႆႈ။ ၵမ်းလိုၼ်းသုတ်းမႃး ပၼ်တၢင်းလီဢၢႆတေႃႇပေႃႈတေႃႇမႄႈ ၵၼ်တေႃႇတေႃႇၶႃႈၼႃႈ ဢမ်ႇလႆႈထၢင်ႇလဵၵ်ႉထိူမ်လူင်ၼေႃႈ။ မွင်ၵေႃႉၵေႃႈလႆႈၵႂႃႇမၢၼ်းလုၵ်ႈလၢႆပိူၼ်ႈၵူၺ်းၵေႃႈမီး ပိူၼ်ႈလႆႈလူႉႁၢႆတၢႆပႅတ်ႈၵေႃႈမီး။ မွင်ၵေႃႉၵိုင်ႉၵၢင်ႉတၢၼ်ႇႁဵတ်းပွႆးယႂ်ႇထူၼ်ႈ ၵမ်းလိုၼ်းသုတ်းမႃး ပေႃႈမႄႈလႆႈၸွမ်းၶႄႇၸွမ်းယေႃႇ လႆႈၶၢႆႁႆႈၶၢႆၼႃး ဢုၵ်ႉၸႃႇပိၵ်ႉၸေး လႆႈမႃးၸွမ်းယေႃႇ ၵွပ်ႈပိူဝ်ႈပွႆးပၢင်ၶႅၵ်ႇၶွင်လုၵ်ႈ ၵွပ်ႈပိူဝ်ႈလုၵ်ႈတေႁဵတ်းပွႆး။ တႃႇဝုၼ်ပုၼ်ႈၽွၼ်း တေၵူပ်ႉၵူႈ ပီႈၼွင်ႉႁဝ်းၶႃႈတူၺ်းဢဝ်ၶႃႈ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်းတႄႉ ပိူၼ်ႈလႄႇၵၼ်ၶႃႈ ပွၵ်ႈတွင်ႁူးမွင်လိူၼ်ၼႃႇ။ ပႅၵ်ႉသမ်ႉဝႃႈ မၼ်းပဵၼ်လိူၼ်ၵူပ်ႉ တၢၼ်ႇတေႁဵတ်းလႆႈသေတႃႉၼႆၵေႃႈ ပွၵ်ႈတွင်ႁူးပိူၼ်ႈၵေႃႈ ငိူင်ႉဝႄႈၶႃႈ ၶိူဝ်းတႆး ၵွပ်ႈပိူဝ်ႈဝႃႈ ဢမ်ႇၶႂ်ႈႁႂ်ႈ တင်းၼၢင်းယိင်းလႄႈၵူၼ်းၸၢႆး တင်းပေႃႈတင်းမႄႈ တင်းသွင်ၽၢႆႇ ယႃႇတိၵႃႇ ဢမ်ႇႁႂ်ႈတူၵ်းတၢင်းလီဢၢႆ တေႃႇၵူၼ်းၼႂ်းမိူင်းၶူင်းၵၢင် ႁဵတ်းတၢၼ်ႇတၢၼ်ႇလႄႈယႃႇ တႃႇမၼ်းၵိုင်ႇတၢၼ်ႇၵၼ် တၢင်းပဵၼ်ယူႇၶွင်ႁဝ်း ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ဢမ်ႇၸႂ်ႈၶေႃႈႁၢမ်ႈသီး ၵူၺ်းၼႃႇဝႃႈ ၽႂ်ငိူင်ႉဝႄႈလႆႈ တႄႇၼႃႈႁိူၼ်းယဝ်ႉ လႆႈလီတေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ် ဢမ်ႇတိုဝ်ႉတၼ်းဝႃႈယၢၵ်ႈဝႃႈယၢပ်ႇ ပၢၼ်ပဵၼ်ၵူၼ်း ႁဵတ်းဢီႈသင်ၵေႃႈ ႁဵတ်းတေႃႇၵေႃႇမၢၼ် သၢင်ႈတၼ်းယၼ်ၶိုၼ်ႈ မီးတၢင်းသိုၼ်ႇသႃႇ မီးတၢင်းသႃႇယႃႇသိူဝ်းၸႂ် ယူႇဝၢၼ်ႈလႂ်မိူင်းလႂ် ၸွမ်းၽႃႇသႃႇလႂ် ၼႃႈၵၢၼ်လႂ် ၵႃႈၶၼ်တၢၼ်ႇၽူဝ်း ပၢၼ်ပဵၼ်ၵူၼ်း လႆႈၵိၼ်လိူင်ႇ လူလိူင်ႇ ၼုင်ႈလိူင်ႇ ဢမ်ႇလႆႈၸွၼ်ၵိၼ်ၸွၼ်ယူႇ ဢမ်ႇလႆႈၸိူဝ်းၵိၼ်ၸိူဝ်းယူႇ လွင်ႈၼႃႈၵၢၼ်ၼႃႈငၢၼ်း တီႈယူႇတီႈႁိူၼ်း တီႈယေးတီႈယူႇ တီႈၵွၼ်းတီႈၼွၼ်း တီႈၵႂႃႇတီႈပႆ တဵမ်ထူၼ်ႈၸေႇၸုင်ႇၼၼ်ႉၵေႃႈ ၵၢၼ်ပဵၼ်ႁဝ်း ၼပ်ႉတွၵ်ႇတူၺ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ဢႃႇၼႃႇလိူၼ်ပဵၼ်ၼင်ႇႁိုဝ် ဢႃႇၼႃႇလႅတ်ႇပဵၼ်ၼင်ႇႁိုဝ် လိူၼ်မႂ်ႇလိူၼ်လွင်ႈ ဝၼ်းလႂ်လီ ဝၼ်းလႂ်ထုၼ်း ဝၼ်းလႂ်ပႅတ်ႈ ဝၼ်းလႂ်မၢၼ် ဝၼ်းလႂ်တႃႇတေတႄႇ သိုပ်ႇသၢၼ်ဢဝ်ၽွၼ်းလီ ပိူၼ်ႈတေလႆႈမီးဢႃႇၼႃႇၽွၼ်းလီ ဢႃႇၼႃႇၶွင်လိူၼ် ၵေႃႈတေလႆႈမီး မႂ်ႇ 1 ၶမ်ႈ တေႃႇပေႃးထိုင်လိူၼ်မူၼ်း လိူၼ်လွင်ႈၵေႃႈ လွင်ႈ 1 ၶမ်ႈ တေႃႇပေႃးထိုင်လိူၼ်လပ်း ဢႃႇၼႃႇၶွင်လႅတ်ႇၵေႃႈ မီးတႄႇဝၼ်းထီႉ 1 ၼင်ႇပၢတ်ႈ 1 2 3 တေႃႇပေႃးထိုင် 27 ၵေႃႈမီး တေႃႇပေႃးထိုင် 28 ၵေႃႈမီး 29 ၵေႃႈမီး လိူၼ်ၼႂ်းႁူၺ်ႇၼၼ်ႉ 30 ဝၼ်းၵေႃႈမီး 31 ဝၼ်းၵေႃႈမီး ဢၼ်ၼၼ်ႉပိူၼ်ႈႁွင်ႉဝႃႈ ဢႃႇၼႃႇၶွင်လႅတ်ႇ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် တႄႇၼႃႈႁိူၼ်း မိူဝ်ႈၼႆႉ ဢမ်ႇလီႁဵတ်းၼေႃႈ ပီႈၼွင်ႉႁဝ်းၶႃႈ။ ဢမ်ႇလႆႈႁၢမ်ႈသီးၶႃႈ ၵူၺ်းၼႃႇ မိူဝ်ႈၼႆႉ ဢွၵ်ႇတႃႇပႆတၢင်းၵႆလႆႈလီၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ပႃး ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၸိူဝ်းၸႃႉပဵၼ်ၽူႈႁႅၼ်းၶူဝ်းၵုၼ်ႇ ၵႂႃႇၵႃႉမိူင်းၵႆ ဢွၵ်ႇတႃႇပႆတၢင်းလူင်းဢလၢင်းလွင်ႈလႂ်ၵေႃႈ မၼ်းတေလႆႈလွတ်ႈၽေးလွတ်ႈလၢၼ်ႇ ၵႂႃႇၵႃႉၵႂႃႇၶၢႆၵေႃႈ ၸဵဝ်းၵႃႉၶၢႆၶွင်ၶၢတ်ႇ ၸဵဝ်းလႆႈပဵၼ်ႇပွၵ်ႈႁိူၼ်း ၼၼ်ႉၼေႃႈ မၼ်းပဵၼ်ပုၼ်ႈၽွၼ်းလီၶႃႈ။ တၢင်းႁိူင်း ပိုင်ႈသႂ်ႇၽႃႈတီႈသႅင်ၶိတ်ႉ တူၵ်းသႂ်ႇၼင်ႇပၢတ်ႈ 5 ၼင်ႇပၢတ်ႈ သြႃႇသမႃး ပဵၼ်ပုၼ်ႈၽွၼ်းလီၶႃႈ။ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 9 ၸိုဝ်ႈသမၼယၢမ်း ယၢမ်းလီလူၺ်ႈလွင်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉၶႃႈ။ ႁွင်ႉၶႂၼ်ၶႂၼ်မႃးယူႇဢေႃႈ မိူဝ်ႈၼႆႉ။ ယဝ်ႉၵေႃႈ ပေႃးလွင်ႈၽုၵ်ႇသွမ်ႈ မိူဝ်ႈၼႆႉ ၶႅမ်ႉၼႃႇၶႃႈ။ လွင်ႈဢဝ်မွၵ်ႇဢဝ်လူင် ၸူမ်းၸွမ်းပေႃႈလဵင်ႉသူၼ်မွၵ်ႇ တၢင်းမႄႈလိမ်းမႄႈတႅင် တၢင်းလွႆဢိၼ်းထၼူၼ်း ပီႈၼွင်ႉၵဵင်းလၢဝ် ပီႈၼွင်ႉတၢင်းဝဵင်းပႃႇပဝ်ႉ ပီႈၼွင်ႉတၢင်းမိူင်းၽၢင် ၸိူဝ်းၸႃႉပဵၼ်ၸဝ်ႈၶွင်သူၼ်မွၵ်ႇၵၼ်ၼေႃႈ ပီႈၼွင်ႉႁဝ်းၶႃႈ။ ၶၢဝ်းၼႆႉ ပီၼႆႉၵေႃႈ လွင်ႈပွႆႇသွၼ်ၼမ်ႉ တေၶိုၼ်ႈမႃးတိၵ်းတိၵ်းဢေႃႈၶႃႈ ဝဵင်းၵဵင်းမႂ်ႇၼႆႉ။ ပေႃးၸိူင်ႉၼင်ႇၼၼ်ၵေႃႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ ပဵၼ်မၢဝ်ႇသၢဝ်ၵေႃႈယဝ်ႉ ပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ လွင်ႈတၢင်းပၢၼ်ၶိုပ်ႈၵၢတ်ႇ မီးၽူင်း မီးၶွမ်ႇပိဝ်ႇတႃႇ တႃႇတီႈတေပိုၼ်ၽႄႈၶၢဝ်ႇငၢဝ်းၶွင်ဝဵင်းၵဵင်းမႂ်ႇ မိူင်းထႆးပွတ်းႁွင်ႇ တႃႇဝုၼ်ႇပုၼ်ႈၽွၼ်း ပဵၼ်တေလႆႈႁဵတ်းပွႆးမူၼ်ႈပွႆးပျေႃႇ ၸႃႉၸိူဝ်းၼႆႉၼေႃႈ ၼႂ်းၵႄႈၵၢင်လေႃးၵ တေလီတေၵျႃႉ ၼင်ႇႁိုဝ်ၵူၼ်းတၢင်ႇဝၢၼ်ႈတၢင်ႇမိူင်း တၢင်ႇဢိူင်ႇတၢင်ႇၸႄႈတွၼ်ႈ တူင်ႇဝဵင်းၼၼ်ႉတူင်ႇဝဵင်းၼႆႉ ပိူၼ်ႈတေလႆၼွင်းမႃးယူႇတီႈဝဵင်းၵဵင်းမႂ်ႇ ႁဝ်းၵေႃႈၸွႆႈလၢတ်ႈပၼ် ၸွႆႈပိုၼ်ၽၢဝ်ႇ ဝဵင်းၵဵင်းမႂ်ႇ မီးၽေးၶဵၼ်ဢၼ်ႇတရႄႇႁင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸွႆႈၵၼ်ပိုၼ်ၽၢဝ်ႇပိုၼ်ၽႄႈၼႄပၼ်ၵၼ် ၵွပ်ႈပိူဝ်ႈဝႃႈ ၵူၼ်းမွင်တီႈမွင်တၢင်း ဢဵၼ်းဢၢၼ်းတီႈတေႁိမ်ဢဝ်ၵူၼ်းလႄႇၼႆႉ ပိူၼ်ႈၵေႃႈလၢတ်ႈႁၢႆႉဝႃႈ ၵဵင်းမႂ်ႇပဵၼ်ၼင်ႇၼၼ် ၵဵင်းမႂ်ႇပဵၼ်ၼင်ႇၼႆ ဢမ်ႇလီၼင်ႇၼၼ် ဢမ်ႇလီၼင်ႇၼႆ ဢိင်သၼ်ႇၽႅၼ်ႇလိၼ်ဝႆဝႃႈ ၸႃႉၸိူဝ်းၼႆႉ မိူဝ်ႈလဵဝ်မၼ်းဝႆဝႃႈ ပီႈၼွင်ႉႁဝ်းၶႃႈ ပိူၼ်ႈႁွင်ႉဝႃႈ မၼ်းတိုၵ်ႉၶပ်ႉၼႃႈလိၼ်ယူႇ တီႈမၼ်းတေႁႅင်းၶိုၼ်ႈမႃး မၼ်းၵေႃႈမီးဝၢႆးသေၼၼ်ႉ တႄႇဢဝ်မိူဝ်ႈဝၼ်းထီႉ 28 လိူၼ်ပူၼ်ႉမႃးယဝ်ႉ မၼ်းၵေႃႈတေၶပ်ႉႁႂ်ႈမၼ်းၼႅၼ်ႈ ႁႂ်ႈမၼ်းၼၵ်း ႁႂ်ႈမၼ်းၶဝ်ႈတီႈၶဝ်ႈတၢင်းမၼ်းလႄႈ မၼ်းၵေႃႈသုတ်းၵႂႃႇၵမ်းဢိတ်းၵမ်းဢိတ်းၵႃႈၼၼ်ႉၵူၺ်း။ ပေႃးၸိူင်ႉၼင်ႇၼၼ် တီႈလီတီႈမျၢတ်ႈ တီႈထွတ်ႈတီႈမျၢတ်ႈ မီးထႅင်ႈတင်းၼမ် ၶွင်လီဝဵင်းၵဵင်းမႂ်ႇ မီးတင်းၼမ်ၶႃႈ။ ၸွႆႈၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်ပိူၼ်ႈတေဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼၼ်ႉ ပိူၼ်ႈတေမႃးၸႂ်ႉၸၢႆႇၼႂ်းဝဵင်းၵဵင်းမႂ်ႇလႄႈ ၸွမ်းႁိမ်းႁွမ်း တၢင်းၵႂႃႇတႃႈပႆတၢင်းၵေႃႈယဝ်ႉ ၵူၼ်းႁပ်ႉၵိၼ်ၸၢင်ႈတေႃႉတၢင်ႇၵေႃႈယဝ်ႉ ၸႃႉၸိူဝ်းၼႆႉ တေပဵၼ်ပုၼ်ႈၽွၼ်းလီတေႃႇၵူၼ်းဢမျႃးတင်းၼမ် ၵူႈၸိူဝ်ႉၶိူဝ်း ၵူႈၽႃႇသႃႇ တႃႇႁဝ်းယူႇလူၺ်ႈၵၼ်လႆႈ ဢဝ်တၢင်းမဵတ်ႉတႃႇတြႃးယူႇလူၺ်ႈၵၼ်လႄႈ ႁဝ်းယႃႇပေၵႂႃႇယိူင်းပိူၼ်ႈ ပီႈၼွင်ႉႁဝ်းၶႃႈ ယႃႇပေၵႂႃႇယိူင်းသေႇၼေႇ ယႃႉတဝ်ႈၵဝ်းတေႃႇပိူၼ်ႈ ဢၼ်ၼၼ်ႉမၼ်းပဵၼ်ပုၼ်ႈၽွၼ်းလီတၢင်းတူဝ်ႁဝ်းလႄႈ ႁဝ်းဝႃႈႁင်းပိူၼ်ႈၵေႃႈဢမ်ႇလီ ပိူၼ်ႈဝႃႈႁင်းႁဝ်းၵေႃႈဢမ်ႇလီ ပေႃးပိူၼ်ႈဢမ်ႇၵျိူၵ်ႈ ၵဝ်ၵေႃႈဢမ်ႇၵျိူၵ်ႈ ၼၼ်ႉၼေႃႈ ၵႂၢမ်းပူႇၵႂၢမ်းၼၢႆးႁဝ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉၼၼ်ႉ ၽုၵ်ႇသွမ်ႈ ဢဝ်မွၵ်ႇဢဝ်လူင်ၶႅမ်ႉၼေႃႈ မႁႃႇသလေႃးၵ လႆႈၶမ်းလိူင်တဵမ်ထူင်ၸၢၼ်းထႅင်ႈ လႆႈလီၼႃႇၶႃႈ။ ပဵၼ်ဝၼ်းၽတ်ႉတရတိထိၶႃႈ တေၸႃႉလၢႆၸိုဝ်ႈတၢင်ႇၸိုဝ်ႈမႂ်ႇ ၶႅမ်ႉၼႃႇၶႃႈ ဝၼ်းမိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ်ၵေႃႈလႆႈလီၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ။ ၽူႈလႂ်တေၸႃႉၵေႃႈ တင်ႈပုၵ်းတင်ႈႁဵတ်းႁႅင်ႈႁူပ်ႉထူပ်းမိူဝ်ႈၼႆႉ တေပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၼၼ်ႉ မိူဝ်းၼႃႈ ဢမျၢတ်ႈၼမ်ႉတွၼ်း တေၸွမ်းမႃးပဵၼ် ပၢၵ်ႇတူပ်ႉႁဵင်တူပ်ႉ ပဵၼ်ပုၼ်ႈၽွၼ်းလီၼႃႇ သူးတွင်းထိုင်တေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းဝၼ်းမိူဝ်ႈၼႆႉၶႃႈ။ ပွၵ်ႉတႃႇႁူး ဝၼ်းပုတ်ႉတီႈ 9 ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇၶႃႈ ၵႂၢင်ႈယႂ်ႇထၢၼ်ႈလႂ်ၼေႃႈ။ တႃႇႁဝ်းၶႃႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူႈၵၢႆတႆႈ ပေႃးပဵၼ်တီႈၵၢၼ်တီႈၵျွင်းၵေႃႈ ၵႂႃႇပူႇၸေႃႇလႆႈ တီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈမိူဝ်ႈႁိုဝ်း ၵႂႃႇဝူင်ႈတေမႃးၼႆႉ ဢလူဝ်း တၢင်းၼၼ်ႉၵေႃႈပဵၼ်တဵၼ်း တၢင်းၼႆႉၵေႃႈပဵၼ်တဵၼ်း ႁဝ်းၵေႃႈသတိဢဝ်ၼေႃႈ။ ႁႂ်ႈပီႈၼွင်ႉတႆးႁဝ်းၶႃႈ ပူႇၸေႃႇၶွင်တႄႉတႄႉ တီႈမႄႈပႃႈဝၼ်းၼႃး ႁဝ်းမီးတဵၼ်းသွင်လႅမ်ႈၵႃႈၼၼ်ႉၵူၺ်းၶႃႈ။ သထေးယူႇႁိူၼ်းၶမ်း လႆႈဢဝ်ၸေႈၽိူၵ်ႇၸေႈမၢၼ်ႇႁေႃႇဝႆႉ မဵတ်ႉတႃႇပႃႇရမီႇ လႆႈဢဝ်ၸေႈလိူင်ၸေႈမၢၼ်ႇႁေႃႇဝႆႉ ၼိုင်ႈၵူပ်ႉၵူႈတဵၼ်းသွင်လႅမ်ႈ ႁဝ်းၶႃႈတေလႆႈမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း ပဵၼ်မၢၵ်ႇၶွၼ်ႇမၢၵ်ႇႁၢၼ် လိူၼ်သီႇမူၼ်း ၸုၵ်းမုၼ်း ပဝ်ႇၶႃႇထႃႇ သၢင်းၸႂ် ၶဝ်ႈသိမ်ႇဝႃႇ 3 လိူၼ်ယဝ်ႉ ၸင်ႇၵွႆႈၽိတ်ႈပၢင်း ႁႂ်ႈပီႈၼွင်ႉႁဝ်းၶႃႈ မႃးပူႇၸေႃႇၵူႈၵၢႆတႆႈ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေလႆႈမူတ်းတေလႆႈသႂ် ၸႂ် ၵႃႇယ ဝၸီႇ မၼေႃးၵမ်ႇ တေလႆႈမူတ်းသႂ် ၸႂ်ၸႅတ်ႈၸႅင်ႈ တၢင်းလႅင်းပၢင်ႇ တီႈႁဝ်းပထၼႃႇ ၼင်ႇႁိုဝ်ပီႈၼွင်ႉတႆး တေၸဵဝ်းလႆႈႁူပ်ႉထူပ်းထိုၵ်ႇၺႃး တၢင်းၵဵဝ်ႇၸႃး မၼ်ႈၸိုဝ်ႈၸႂ် တေႃႇတၢင်းၽူဝ်တၢင်းမေး တၢင်းၼႃႈႁိူၼ်းတႃယေး ၼႃႈၵၢၼ်ပီႈၼွင်ႉတႆး ၶိုၼ်ႈယႂ်ႇမႂ်ႇသုင် ယုၵ်ႉယွင်ႈတၢင်းပဵၼ်ယူႇ တူဝ်ႈတွၼ်းၵၼ်ၵႂႃႇၼႃႈ။ ၸေႇတၼႃႇပဵၼ်ၼင်ႇၼႆ ဢမ်ႇၸႂ်ႈၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႉ ၶႆႈၶျႃႉတမ် ဝိုတ်ႉဝိုဝ်ႉ ပိုတ်ႇလဵၼ်ႈသဵတ်ႈ ၸိူဝ်းၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၼေႃႈ။ ၵႂႃႇတီႈၵျွင်းဝတ်ႉၽြႃးသိင်ၵေႃႈ တီႈမႄႈပႃႈဝၼ်းၼႃး တီႈလဵဝ်ၵူၺ်းၶႃႈ။ သတိတီႈၼၼ်ႈတီႈၼႆႈ ဢဝ်တီႈပေႃႈၸေးလေးမႃး ႁႂ်ႈပေႃႈၸေးလေး ၸုၵ်းမုၼ်းပဝ်ႇပၼ် ဢမ်ႇၸႂ်ႈၶႃႈၼႃႈ ပီႈၼွင်ႉႁဝ်းၶႃႈ။ ၸေႇတၼႃႇ ဢမ်ႇၸႂ်ႈၶွင်ၵႃႉၶွင်ၶၢႆၼေႃႈ။ ပူႇၸေႃႇတီႈမႄႈပႃႈဝၼ်းၼႃး ဢမ်ႇၼၼ်ၵေႃႈ ၵႂႃႇၼႂ်းၶူးမိူင်း ၵူၼ်းဢိပ်းၵူၼ်းၵိုၼ်း ပေႃႈၸေးလေး လူတ်ႉလႃးၵႃးၶီႇ ၵူၼ်းၵႂႃႇၵမ်းၶိုပ်ႈၵမ်းသွၵ်ႇ ႁဝ်းၵေႃႈၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႈတၢင်းၼႂ်းသုတ်းၼႆႉၶႃႈ။ ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼႆႉၶႃႈ။ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉလမ်းပုၼ်း တၢင်းလမ်းပုၼ်း မီးႁႂ်ႈပူႇၸေႃႇၵူႈၵၢႆႇတီႈလဵဝ်ၼေႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းၸွမ်တွင်း တၢင်းလွႆတဝ်ႇ မီးႁဵတ်းတီႈၼေႃႈ ဢႃးၵူဝ်းၵႂႃႇတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႇ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်ၶႃႈ ပူႇၸေႃႇၵူႈၵၢႆႇလႆႈ တီႈဢၼ်ၼႆႉၶႃႈ သႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႉလိၵ်ႈ ပူႇၸေႃႇလႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းဝဵင်းလမ်းပၢင်း မိူဝ်ႈၽုၵ်ႈတေၵႂႃႇပူႇၸေႃႇမႃးဝႆႉ ပေႃႈၸေးလေး မိူဝ်ႈၽုၵ်ႈပဵၼ်ဝၼ်းပႅတ်ႈ ၸႂ်ႈၼႄႇ ၸႂ်ႈယဝ်ႉၶႃႈ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႈ ပူႇၸေႃႇမႃးဝႆႉလႆႈ ၵူၺ်းၼႃႇဝႃႈ ဢမ်ႇပႆႇလီတေဢဝ်ၾႆးၸပ်းထဵၼ်းတႆႈ လႆႈလိုဝ်ႈမိူဝ်ႈၽုၵ်ႈမိူဝ်ႈႁိုဝ်းၼႆႉ ပေႃႈလဵင်ႉမႄႈလဵင်ႉ ပၼ်လိုဝ်းပၼ်ၵိုတ်း ၼၢႆသွင်ၼၢႆ ႁဝ်းၵေႃႈၼႅတ်ႈၵႂႃႇပူႇၸေႃႇမႃးဝႆႉ ၵူဝ်ဢမ်ႇတၼ်းၶိုတ်းပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပီႈၼွင်ႉၶႄႇ ၶၢင် ယၢင်း တႆး ပလွင် ပဢူဝ်း ပီႈၼွင်ႉၵူၼ်းယူၼ်း ၵူၼ်းမိူင်း ၵူၼ်းထႆး ပီႈၼွင်ႉၵူၼ်းၶႄႇ ပိူၼ်ႈတေတႆႈၵၼ်တင်းၼမ် ၽွင်းသၢင်းၵျၢၼ်ႇလွင်ႈ သၢင်းၵျၢၼ်ႇၶိုၼ်ႈ တီႈတေထိုင်ၼႆႉ ၼႂ်းၵၢၼ်လႅၵ်ႈလၢႆႈ ပီၵေႃးၸႃႇ 1386 ၶူႈ ၼၵႃးငူးယႂ်ႇ တေလႅၵ်ႈလၢႆႈၵႂႃႇပဵၼ် 1387 ၶူႈ ပဵၼ်ငူးဢွၼ်ႇ။ ပေႃးၸိူင်ႉၼင်ႇၼၼ်ၵေႃႈ ၸိူဝ်းၸမ်ပႆႇမီးၵေႃႈ ၼႅတ်ႈႁၢင်ႈႁႅၼ်း ပီႈၼွင်ႉႁဝ်းၶႃႈၼေႃႈ။ ဝၼ်းတႆႈပႅတ်ႈ သၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႇ ႁႂ်ႈပဵၼ်ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ ဝၼ်းတႆႈဝၼ်းသၢင်းၵျၢၼ်ႇၶိုၼ်ႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ တေပွင်လေႃးၵၼ် ၼႃႈႁိူၼ်းလဵဝ်ၵၼ် ပွင်လေႃးၵၼ်လႆႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းလမ်းပၢင်း ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပူႇၸေႃႇၵူႈၵၢႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႈတႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈဢေႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတွင်ႈထၢမ် ပီၼႆႉ လုၵ်ႈဝၼ်းႁၢင် တေမီးၸူၵ်ႈမီးလၢပ်ႈ ပေႃးၸေးလေး လုၵ်ႈဝၼ်းပွၵ်ႉတႃႇႁူး တေပဵၼ်ၽူႈမီးၵၢမ်ႇၸတႃႇဝႃႇသၼႃႇလီ တေမီးၸူၵ်ႈမီးလၢပ်ႈ ဢမ်ႇဝႃႈပွၵ်ႉတႃႇႁူး ၵၢင်ဝၼ်းလႄႈၵၢင်ၶိုၼ်း ၵၢင်ၶိုၼ်းၵေႃႈယႃႁူႉၼေႃႈ။ ပေႃးၸိူင်ႉၼင်ႇၼၼ် တၢင်းၵျၢမ်ႇမႃႇၶတ်းၸႂ် ႁဵတ်းႁၢင်ႈသၢင်ႈပွင် ၸႂ်ႉပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ လေႃးၵီႇယပိင်ႇၺႃႇ ပရိယတ်ႉတိသႃႇသၼႃႇ လိူၵ်ႈယူၺ်းတူၺ်းႁႂ်ႈလီလီ ဢဝ်မႃးၵျၢင်ႉၵမ်ၼပ်ႉယမ် ႁႂ်ႈမၼ်းၸိုဝ်ႈၸႂ်ႈ တေႃႇၵၢမ်ႇၸတႃႇဝႃႇသၼႃႇ လုၵ်ႈဝၼ်းတူဝ်ၸဝ်ႈၵဝ်ႇသေလႄႈ ၼင်ႇႁိုဝ်တၢင်းၵျၢင်ႉၵမ်ၼပ်ႉယမ် တီႈမၼ်းၸိုဝ်ႈၸႂ်ႈ တေႃႇၵၢမ်ႇၸတႃႇဝႃႇသၼႃႇတူဝ်ႁဝ်းၼၼ်ႉ တေလႆႈလႅၵ်ႈလၢႆႈပိၼ်ႇလၢႆႈ ၼႂ်းတၢင်းတီႈတေလီသေဢွၼ်တွၼ်းသေၵဝ်ႇ လႆႈယုၵ်ႉယွင်ႈတၢင်းပဵၼ်ယူႇၶွင်ၸိူဝ်ႉၶိူဝ်းႁဝ်း တူဝ်ၽႂ်ၸႂ်မၼ်း ၶတ်းၸႂ်ၵျူဝ်းၸႃးၶႃႈ။ ယဝ်ႉၵေႃႈ ၽူႈမီးၵဵဝ်ႇဢူၼ်ႈၵဵဝ်ႇပိူဝ်ႉ ၶေႃႈဢူၼ်ႈၶေႃႈပိူဝ်ႉ ပေႃးပဵၼ်လုၵ်ႈဝၼ်းၵေႃႈ ၵူၼ်းလုၵ်ႈဝၼ်း ၵျႃႇသပတေးဝၼ်းၽတ်း ယဝ်ႉၵေႃႈ ၵၢမ်ႇၸတႃႇဝႃႇသၼႃႇ ၵူဝ်လႆႈသုမ်းလိူတ်ႈသုမ်းၼိူဝ်ႉ သုမ်းငိုၼ်းသုမ်းၶမ်း သုမ်းၼႃႈႁိူၼ်းတႃယေး ၽူဝ်မေးၵႃႈလႆႈပႅတ်ႈၵၼ် မီးလွင်ႈတႅၵ်ႇယၢႆႈယုင်ႈယၢႆႈ မီးၵူၼ်းမႃးယႃႉတဝ်ႈၵဝ်းတေႃႇၼႃႈႁိူၼ်း ၵူၼ်းဝၼ်းဢၢင်ႇၵႃႇလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း ယဝ်ႉၵေႃႈ ၽေးၵဵဝ်ႇလူၺ်ႈလွင်ႈၶိူင်ႈၸၢၵ်ႈ ၽေးၵႂႃႇၽေးမႃး ၽေးၵႃးၽေးလူတ်ႉ ၽေးလေႃႉၽေးႁပ်ႉ ၵိၼ်ၸၢင်ႈတေႃႉတၢင်ႇ ၸႃႉၸိူဝ်းၼႆႉ မီးတၢင်းၽင်သတိ ဢၢင်ႇၵႃႇလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း ဝၼ်းသၢင်းၵျၢၼ်ႇလွင်ႈၼႆႉ ႁႂ်ႈတႆႈလွႆးၵဵဝ်ႇဢူၼ်ႈၵဵဝ်ႇပိူဝ်ႉပႅတ်ႈ ၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း တႃႇလီတၢႆသဵင်ႈၵၢမ်ႇသုတ်းမုၼ်ပႅတ်ႈၵၼ် မွၵ်ႈလႆႈၸဵပ်းတၢၼ်ႇၸဵပ်းၼမ် ၼင်ႇႁိုဝ်တေလႆႈၸဵပ်းဢေႇ ပေႃးဢမ်ႇလႆႈၸဵပ်း ဢမ်ႇလႆႈလူႉလႆႈသုမ်းၵေႃႈ တႃႇၵၢမ်ႇၸတႃႇဝႃႇသၼႃႇႁဝ်း တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ႁဝ်းၶႃႈတေလႆႈၸႂ်ႉၸၢမ်ႁပ်ႉၶၢမ်ႇ သၢင်ႈပႃႇရမီႇၵုသူဝ်ႇၽွၼ်းလီ ၼႂ်းပၢၼ်ၵူၼ်းလႆႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၵႂႃႇထႅင်ႈ။ ပီႈၼွင်ႉတၢင်းဝဵင်းၶုၼ်ယူဝ်းမေႃႇ ပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄႈၼႃႇလီႇ ၼႂ်းဝဵင်းၶုၼ်ယူဝ်းမေႃႇ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်း ဝၢၼ်ႈလၵ်းထႆး မွၵ်ႇၸမ်ပေႇ တေမိူဝ်းတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယူင်ႇ တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ။ ယဝ်ႉၵေႃႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလီၶႃႈ။ ပီႈၼွင်ႉႁဝ်းၶႃႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး ပီႈၼွင်ႉမိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်းၼေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉဝၢၼ်ႈမိုတ်ႈၵႃႈ ပီႈၼွင်ႉမႄႈတႅင် ပီႈၼွင်ႉတၢင်းဝဵင်းႁႅင် ပီႈၼွင်ႉတၢင်းၵဵင်းလၢဝ် ပီႈၼွင်ႉမႄႈလိမ်း ပီႈမႃႉၶမ်း ၸိူဝ်းၸႃႉတေသုတ်းသဵင်ႈၵႂႃႇ ၼႂ်းဝၼ်းသၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႇ ဝၼ်းတၼင်းလႃႇ ဝၼ်းၸၼ်ထီႉ 14 လိူၼ် 5 လွင်ႈ 2 ၶမ်ႈၼႆႉၵေႃႈ ၵေႃႉၵိူတ်ႇပီမႃ ၵေႃႉၵိူတ်ႇပီၼၵႃး ငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပႄႉ လုၵ်ႈဝၼ်းသွၵ်ႉၵျႃႇ ဝၼ်းသုၵ်း ၼုမ်ႇႁၢႆးၸၢႆးယိင်း ၼင်ႈပၢတ်ႈ ဢႃႇယုဝႃႇသ ယဵပ်ႇယၢင်ႈၶဝ်ႈၼႂ်း 24 25 ၵၢမ်ႇၸတႃႇဝႃႇသၼႃႇ တီႈလႆႈပဵၼ် ပီမႃႉၶမ်း ဝၼ်းမႃႉၶမ်း ၼႂ်းၽွင်းယၢမ်း 365 ဝၼ်း တေသုတ်းသဵင်ႈ ၼႂ်းဝၼ်းတၼင်းလႃႇ ဝၼ်းၸၼ်ထီႉ 14 ၼႆႉ ယႃႇပေလိုမ်း တႆႈလွႆးၵဵဝ်ႇဢူၼ်ႈၵဵဝ်ႇပိူဝ်ႉပႅတ်ႈသေလႄႈ ၼင်ႇႁိုဝ် ပီတေမႃးယဵပ်ႇယၢင်ႈၶဝ်ႈၵႂႃႇ ၼႂ်းပီငူးဢွၼ်ႇယဝ်ႉ ၵၢမ်ႇၸတႃႇဝႃႇသၼႃႇ တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ။ ၵူၺ်းၼႃႇဝႃႈ ၼွင်ႇတႃႉမႆႈၸႂ်ၸွမ်း ၸိူဝ်းၸႃႉတေလႅၵ်ႈလၢႆႈယဵၼ်းၵႂႃႇပဵၼ်ပီမႃႉၶမ်း ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇၼႆႉၵေႃႈ ၵေႃႉၵိူတ်ႇပီမူ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ၽူဝ်ႁဝ်းၼႄႇ မေးႁဝ်းၼႄႇ တူဝ်ႁဝ်းၼႄႇ လုၵ်ႈလၢင်းႁဝ်းၼႄႇ လုၵ်ႈလၢင်းလုၵ်ႈလၢၼ်ႁဝ်းၼႄႇ လုၵ်ႈၶူၺ်လုၵ်ႈပႂ်ႉႁဝ်းၼႄႇ ၸိူဝ်းၸႃႉယူႇၼႂ်းၸႃႉၸိူဝ်းၼႆႉ ၼွင်ႇတႃႉမႆႈၸႂ်ၸွမ်းၶႃႈ မွင်ၵေႃႉ လႆႈလူႉႁၢႆတၢႆပႅတ်ႈၵၼ် လႆႈတႅၵ်ႇလႆႈယၢႆႈ ပဵၼ်ႁၢင်ႈပဵၼ်မၢႆႈ လႆႈလူႉလႆႈသုမ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ပေႃးလႆႈၶၢႆဢုၵ်ႉၸႃႇပိၵ်ႉၸေးၵဝ်ႇၵိၼ် ၸႃႉၸိူဝ်းၼႆႉ ထိုင်ၽွင်းယၢမ်းၵၢမ်ႇၸတႃႇဝႃႇသၼႃႇႁဝ်းဢူၼ်ႈပိူဝ်ႉ ၶိူဝ်းတႆးႁဝ်းလိူၼ်လပ်း ပိူၼ်ႈထိုင်လႄႇၵၼ်လွႆးပႅတ်ႇ ၼင်ႇႁိုဝ်မၼ်းတေမဝ်မၢင် ၶျေႃႉယွမ်းလူင်းၵႂႃႇ။ ပေႃးထိုင်ၽွင်းယၢမ်းလိူၼ်မူၼ်းမႃး ပိူၼ်ႈၵေႃႈလႄႇၵၼ်ပုၵ်ႈၸေႃႇၵူဝ်းၵႂၢႆႇ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇ တေဢမ်ႇဝဝ်းတေဢမ်ႇမွင် တူၵ်းထွင်ႇတီႈလႂ်ၵေႃႈ ႁိူဝ်ႈႁိူင်းပိူင်းသႂ် ယူႇတီႈလႂ် ၸွမ်းၽႃႇသႃႇလႂ် ၼႃႈၵၢၼ်လႂ်ၵေႃႈ တၢင်းပဵၼ်ယူႇ ၼင်ႇႁိုဝ်တၢင်းသုၵ်ႉၶၶျၢမ်းသႃႇ ယူႇလီမၢၵ်ႈမီး တေၼမ်သေ တၢင်းတုၵ်ႉၶယၢပ်ႇၵိၼ်း ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၼႆႉ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈဢၼ်ၼႆႉၶႃႈ။ သႅင်ထွပ်ႉ ပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်း ၶူၼ်ႁူဝ်ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃႉလႆႈ ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃႉလႆႈ ႁိမ်းၸဝ်ႈမိူင်းမႄႈမႃႉလႆႈ ပုၵ်ႉၸွတ်ႇတီႈၼၼ်ႈၶႃႈ။ ပီႈၼွင်ႉမိူင်းငၢႆးၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸွတ်ႇလႆႈတီႈ ဝၢၼ်ႈမႄႈၼႃႉ တီႈသႅင်ၸရိယႃး သိင်ႇၵိူဝ်ႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၵႆႈၶိင်ႇႁႅင်းတေပွၵ်ႈမႃး ၵမ်းၼႆႉၵေႃႈ မႄႈထဝ်ႈသႅင်လိုၼ်းၶမ်းၵေႃႈဝႃႈ ၼမ်ႉမၢဝ်းသႂ် ပီႈၼွင်ႉႁဝ်းၶႃႈၼေႃႈ။ သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ပီႈၸၢႆးဢိူၺ်း ယႃႇပေလိုမ်း မိူဝ်ႈပူၼ်ႉမႃး မိူဝ်ႈႁဝ်းႁပ်ႉၵၼ် ႁိမ်းၼမ်ႉၶီႈမဝ်းၼၼ်ႉလူး။ ၼွင်ႉၼၢင်းပီႈႁွၼ်ၸၢင်ႈလိုမ်း ၼမ်ႉမဝ်းႁဝ်းလႄႈ ၵေႃႈႁၵ်ႉပႅင်းၸႂ် ၵေႃႈႁၵ်ႉဢိူၺ်း ယႃႇလိုမ်းၼႃႈ ႁဝ်းလႆႈပႆၸွမ်း တီႈၼမ်ႉသႂ် ႁဝ်းလႆႈသိုဝ်ႉၸႂ်ၼၼ်ႉလူး။ ႁႂ်ႈႁဝ်းႁၵ်ႉၵၼ် မိူၼ်ၼမ်ႉမဝ်း ၵူႈၶၢဝ်းၵူႈပီ ႁႂ်ႈလႆႈၵၢင်ၸႂ် ပီႈဢိူၺ်း ႁဝ်းႁၵ်ႉၵၼ်ဝႆႉ ႁႂ်ႈၵၢင်ႁႂ်ႈယၢဝ်း မိူၼ်တင်းၼမ်ႉၶီႈမဝ်း ႁဝ်းဝႃႈလႆႈၵၢင်ၸႂ် ၼမ်ႉၵႂႃႇ ပီႈၸၢႆးဢိူၺ်း ယႃႇပေလိုမ်း မိူဝ်ႈပူၼ်ႉမႃး မိူဝ်ႈႁဝ်းႁပ်ႉၵၼ် ႁိမ်းၼမ်ႉၶီႈမဝ်းၼၼ်ႉလူး။ ၼွင်ႉၼၢင်းပီႈႁွၼ်ၸၢင်ႈလိုမ်း ၼမ်ႉမဝ်းႁဝ်းလႄႈ ၵေႃႈႁၵ်ႉပႅင်းၸႂ် ၵေႃႈႁၵ်ႉဝႆႉ ယႃႇလိုမ်းၼႃႈ ႁဝ်းလႆႈပႆၸွမ်း တီႈၼမ်ႉသႂ် ႁဝ်းလႆႈသိုဝ်ႉၸႂ်ၼၼ်ႉလူး။ ႁဝ်းႁၵ်ႉၵၼ် မိူၼ်ၼမ်ႉမဝ်း ၵူႈၶၢဝ်းၵူႈပီ ႁႂ်ႈလႆႈၵၢင်ၸႂ် ပီႈဢိူၺ်း ႁဝ်းႁၵ်ႉၵၼ်ဝႆႉ ႁႂ်ႈၵၢင်ႁႂ်ႈယၢဝ်း မိူၼ်တင်းၼမ်ႉၶီႈမဝ်း ႁဝ်းဝႃႈလႆႈၵၢင်ၸႂ် ႁိမ်းၼမ်ႉၼၼ်ႉၵႂႃႇ ဢေႃႈၶႃႈ ၸူမ်းတႄႉတႄႉၶႃႈ ၼမ်ႉမၢဝ်းသႂ် ပီႈၼွင်ႉႁဝ်းၶႃႈ။ ဢူဝ်း ၶႂ်ႈၵႂႃႇလႄႇၼမ်ႉမၢဝ်းဢေႃႈ ပေႃႈၸေးလေး ပီႈၼွင်ႉမႄႈသၢႆ လႆႈၶႃႈ ပေႃးတၼ်းတေပိုတ်ႇၽုၺ်ႇပၼ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸႆးပရႃးၵၢၼ် မိူင်းၽၢင်ၼေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ယူႇယၢၼ်ၵႆၵၼ်ၼႆၵေႃႈ ၼႅတ်ႈႁၢင်ႈႁႅၼ်းၶႃႈ ၵူမ်ႈတၼ်းၶိုတ်းပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇပီႈၼွင်ႉႁဝ်းၶႃႈ တေလႆႈၵူဝ်းၵၢႆႇၽိတ်ႈပၢင်း ပုၵ်ႉၸေႃႇၶွင်တႄႉတႄႉမႃး ၵူဝ်းၵၢႆႇၵူမ်ႈၵွမ်ႈၼွမ်းဝႆႈ ၽႂ်ၸပ်းတဵၼ်းတႆႈ ၼႂ်းဝၼ်းသၢင်ႇၵျၢၼ်ႇတူၵ်း သၢင်ႇၵျၢၼ်ႇႁုင် သၢင်ႇၵျၢၼ်ႇလွင်ႈ တၼင်းလႃႇ ဝၼ်းၸၼ် တီႈ 14 လိူၼ် 5 လွင်ႈ 2 ၶမ်ႈၼႆႉၼေႃႈ။ သၢင်ႇၵျၢၼ်ႇပူႇ သၢင်ႇၵျၢၼ်ႇၼၢႆး သၢင်ႇၵျၢၼ်ႇ ဢလူဝ်း မိူဝ်ႈၸဝ်ႉၼႃႇၶႃႈ 4 မူင်းၶႂၢႆးၵၢင်ၼႂ် ၵႆႉတိုၵ်ႉၶၼ်ၼေႃႈ ပိူၼ်ႈပေႃးသွင်ႇဢႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸိူဝ်းၸမ်ပႆႇမီးတဵၼ်းၼင်ႈၽိူၵ်ႇဢၢင်ႇၶၢဝ် ၼႅတ်ႈၶႃႈ ၸုမ်ႇၽႂ်ၸုမ်ႇမၼ်းၼေႃႈ။ ယဝ်ႉၵေႃႈ ဝၼ်းဢင်းၵၢၼ်း တီႈ 15 လိူၼ် 5 လွင်ႈ 3 ၶမ်ႈၼၼ်ႉ ပဵၼ်ဝၼ်းၼဝ်ႈၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈၵၼ် ၺႃးဝၼ်းၼဝ်ႈ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းၼဝ်ႈ။ ၽႂ်လႆႈၽိတ်းပိူင်ႈႁိူင်းၵိူင်း ၼႂ်းၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ၵူၼ်းၼၼ်ႉၵေႃႈ တေမီးဝူတ်ႈၵၢမ်ႇတၢင်းတီႈဢမ်ႇလီ မႃးသၢၼ်ၶတ်းတၢင်းလီတၢင်းမျၢတ်ႈပၢၼ်ပဵၼ်ၵူၼ်း။ ပေႃးၸိူင်ႉၼင်ႇၼၼ် ဝၼ်းၼဝ်ႈ ယႃႇပေလႆႈၵိုင်ႉၵၢင်ႉ ႁႂ်ႈလႆႈၽိတ်းပိူင်ႈႁိူင်းၵိူင်း ၼႂ်းၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ တၢင်းတီႈဢမ်ႇလီ မီးတၢင်းၽင်ႇသတိ တူဝ်ၽႂ်ၸႂ်မၼ်း ဢမ်ႇဝႃႈယူႇၼႂ်းလေႃးၵုတ်ႉတရ ယူႇၼႂ်းလေႃးၵီႇယ ၵေႃႈယဝ်ႉ ပီႈၼွင်ႉႁဝ်းၶႃႈ။ ပေႃးပဵၼ်ဝၼ်းပုတ်ႉတႁူး ဝၼ်းပုတ်ႉ တီႈ 16 လိူၼ် 5 လွင်ႈ 4 ၶမ်ႈ ဝၼ်းၼၼ်ႉၵေႃႈ တေယဵပ်ႇယၢင်ႈၶဝ်ႈၵႂႃႇၼႂ်းပီငူးဢွၼ်ႇ သၢင်းၵျၢၼ်ႇတေၶိုၼ်ႈ 8 မူင်း 27 မိၼိတ်ႉၵၢင်ၼႂ် ပီႈၼွင်ႉႁဝ်းၶႃႈၼေႃႈ။ မွင်တီႈမွင်တၢင်းၵေႃႈ ၵိၼ်ၶဝ်ႈၼႂ်ယဝ်ႉၼၼ်ႉၼေႃႈ။ ယဝ်ႉၵေႃႈ သၢင်းၵျၢၼ်ႇ ၸွင်ႇတေၶိုၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၼ်းပွၵ်ႉတႃႇႁူး ဝၼ်းပုတ်ႉ တီႈ 16 ၼႆႉၶႃႈ ပီႈၼွင်ႉႁဝ်းၶႃႈ။ ၸႆးပရႃးၵၢၼ် မိူင်းၽၢင်ၼႆႉ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်သွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ လႆႈတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵႂႆႇလႆႈ တီႈလဵဝ်ၶႃႈ။ တီႈသႅင်ၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈထုင်ႉဝဵင်းၸေႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆ ပပ်ႉလိၵ်ႈပပ်ႉပိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး မႃးပူႇၸေႃႇၼႂ်းဝဵင်းပဵင်းလူင်ၶႃႈ တီႈသႅင်ၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမူင်ႈပွၵ်ႉ သၼ်ယွမ် သၢမ်ပူး ပီႈၼွင်ႉသႅၼ်ႁႆ မိူဝ်းပူႇၸေႃႇတီႈမူင်ႈ ၵၼ်ၼႆႉ တီႈဢၼ်ၼႆႉၶႃႈ သၼ်ယွမ် သၢမ်ပူးၶႃႈၼေႃႈ။ ပူၼ်ႉမူင်ႈပွၵ်ႉ ၶိုၼ်ႈမိူဝ်းၵႂႃႇ တီႈႁိူၼ်းမႄႈထဝ်ႈသႅင် ပူႇၸေႃႇတီႈၼၼ်ႈၶႃႈ။ ၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ၼွင်ႉၼၢင်းပေႇ သႅင်ဢေႃးရဝၼ်း ၸပ်းၵၼ်တင်းသႅင်ၼမ်ႉမၼ်း ပေႃတေထေႃး သႅင်ၵဝ်ႇ ၸပ်းၵၼ်တင်းသႅင်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး မိူဝ်ႈလဵဝ်ပိူၼ်ႈတင်ႈၸိုဝ်ႈသႅင်ပိူၼ်ႈဝႃႈ သႅင်ဢဵင်းၽိမ်ႇ ပူႇၸေႃႇတီႈၼၼ်ႈၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပီႈၼွင်ႉႁဝ်းၶႃႈၼေႃႈ တႃႇတီႈတေၵူဝ်းၵႂႆႇတႆႈ ၼႂ်းဝၼ်းလိူၼ်ႁႃႈမူၼ်း ၸၼေႇ ဝၼ်းသဝ် တီႈ 12 ၼႆႉ တႆႈၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မႄႈသၢႆ တႃႈၶီႈလဵၵ်း မႃးတၢင်းလၢၼ်ႇသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄ မႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ပေႃးပဵၼ်ဝၼ်းသၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူၵ်း သၢင်းၵျၢၼ်ႇလွင်ႈ ၶိူဝ်းတႆးႁဝ်းၶႃႈ ပိူၼ်ႈလႄႉၵၼ် သၢႆၶူၼ်ႁူဝ်ပႅတ်ႈ ပိူၼ်ႈလႄႉၵၼ် တႆႈတဵၼ်းတႆႈဢၢင်း တႆႈဢၢင်းတႆႈတဵၼ်း လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ် ဢၼ်လႂ်တီႈႁဝ်းမီးတၢင်းၼႃႈလူဝ်ႇ ဢၼ်လႂ်တီႈမၼ်းယၢမ်ႈပဵၼ်ဢၵုသူဝ်ႇဢပျၢတ်ႈ မႃးသၢၼ်ၶတ်းတၢင်းလီတၢင်းမျၢတ်ႈ ပၢၼ်ပဵၼ်ၵူၼ်းႁဝ်း 365 ဝၼ်း လိူၼ်တင်း 12 ႁူၺ်ႇ ပီတင်းပီ ဢမ်ႇမီးၽွၼ်းလီတေႃႇတူဝ်ႁဝ်း ပိူၼ်ႈတေလႄႉၵၼ် သၢႆၶူၼ်ႁူဝ်ပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႅတ်ႈ တႆႈတဵၼ်းတႆႈဢၢင်း တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆပႅတ်ႈၵၼ်။ ပီၼႆႉတေပဵၼ်ဝၼ်းၼႆႉၶႃႈ တၼင်းလႃႇ ဝၼ်းၸၼ် တီႈ 14 လိူၼ် 5 လွင်ႈ 2 ၶမ်ႈ။ ပေႃးပဵၼ်ဝၼ်းၼဝ်ႈမႃး ၶိူဝ်းတႆးႁဝ်း ပိူၼ်ႈတေလႄႉၵၼ် ႁေႃႇၶဝ်ႈမုၼ်း ပတ်းၽဵဝ်ႈႁိူၼ်းယေး ၽူဝ်မေးၸွႆႈၵၼ်ၽဵဝ်ႈၶဵင်ႇၽြႃး ၸွမ်းႁိူၼ်းၸွမ်းယေး ႁႂ်ႈမၼ်းမူတ်းမၼ်းသႂ်သေလႄႈ ပေႃးပတ်းၽဵဝ်ႈ ၸွမ်းႁိူၼ်းၸွမ်းယေးယဝ်ႉ ပိူၼ်ႈၵေႃႈတေပႃးၵၼ်ၵႂႃႇ ဝၢႆးဝၼ်းမႃး ပႃးၵၼ်ၵႂႃႇတေႃႉသၢႆး မႃးဝႆႉၼႂ်းၵၢၼ်ၼႂ်းၵျွင်း တႃႇတီႈတေလႆႈလူႇၵွင်သၢႆးၵၼ်။ ဢၼ်ၼႆႉၼႂ်းဝၼ်းၼဝ်ႈ ဝၼ်းၼဝ်ႈ ပိူၼ်ႈလႄႉၵၼ်ႁဵတ်းႁႅၵ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ပိူၼ်ႈလႄႉၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵၼ်းၼႃႇဝႃႈ ပေႃးယဵပ်ႇယၢင်ႈၶဝ်ႈၵႂႃႇ ၼႂ်းဝၼ်းသၢင်းၵျၢၼ်ႇၶိုၼ်ႈပီၼႆႉ တေႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းပွၵ်ႉတႃႇႁူး ဝၼ်းပုတ်ႉ တီႈ 16 တေႁူပ်ႉထူပ်းၺႃး ၼႂ်းလိူၼ် 5 လွင်ႈ 4 ၶမ်ႈၼၼ်ႉၵေႃႈ ပဵၼ်ဝၼ်းသၢင်းၵျၢၼ်ႇၶိုၼ်ႈ။ ဝၼ်းသၢင်းၵျၢၼ်ႇၶိုၼ်ႈၼႆႉ ၶိူဝ်းတႆးႁဝ်းၶႃႈၵေႃႈ ပိူၼ်ႈတေလႄႉၵၼ် ယုမ်ႉယုမ်ႉယႃႉယႃႉ ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်း သီၶွင်ႇ သီလိူင် သီလႅင် ႁႅင်ၵေႃႈယဝ်ႉ တီႈမၼ်းႁိူဝ်ႈ တီႈဢမ်ႇၸႂ်ႈၼုင်ႈၶူဝ်းလဵင်း တီႈမၼ်းသဝ်ႈ တီႈမၼ်းမွင်ႇၼၼ်ႉ ပီႈၼွင်ႉႁဝ်းၶႃႈ ႁဵတ်းႁၢင်ႈႁဵတ်းၽၢင်ၼႄႇ။ ၼၢင်းယိင်းၵေႃႈ ပိူၼ်ႈဢဝ်မွၵ်ႇသွႆႈၶမ်း မႃးၼဵပ်းသႂ်ႇတီႈ မူၺ်းၽူမ်ႁဝ်း မူၺ်းၶူၼ်ႁူဝ်ႁဝ်းၼႆႉၼႄႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ ပိူၼ်ႈႁဵတ်းႁၢင်ႈႁဵတ်းၽၢင် ယုမ်ႉယုမ်ႉယႃႉယႃႉ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပိူၼ်ႈတွႆႇၶႅၼ်ၵၼ်ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇ ယဝ်ႉပၢႆပေႃး တၢင်းၼႃႈလူႇပၢၼ်ပဵၼ်ၵူၼ်း ၼႂ်းလေႃးၵုတ်ႉတရ တေၶႅၼ်ႇ တၢင်းလူင်ႉလႅၼ်ႇ လေႃးၵီႇယပိၺ်ႇၺႃႇ တႃႇႁဝ်းၶႃႈတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တေလီသေဢွၼ်တွၼ်းသေၵဝ်ႇ ပိူၼ်ႈၵေႃႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်တင်းၼမ်။ ၼႂ်းဝၼ်းပွၵ်ႉတႃႇႁူး ဝၼ်းပုတ်ႉ တီႈ 16 ၼၼ်ႉ တႆႈၵၢင်ၼႂ်လႆႈၵၢင်ၶမ်ႈလီ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၼၼ်ႉၵေႃႈ ၵႆႉတႆႈလီၼႃႇၼေႃႈ။ ဝၼ်းပၢၵ်ႇပီႁူဝ်ပီ တေၺႃးၵျႃႇသပတေး ဝၼ်းၽတ်း တီႈ 17 ၼႂ်းလိူၼ် 5 လွင်ႈ 5 ၶမ်ႈၼၼ်ႉ ဝၼ်းၼၼ်ႉပဵၼ်ပၢၵ်ႇပီ။ ၵူၺ်းၼႃႇဝႃႈ တႃႇႁဝ်းတေတႆႈ ႁႂ်ႈမၼ်းပဵၼ်ၽွၼ်းလီတေႃႇတူဝ်ႁဝ်း ယွၼ်းႁႂ်ႈပဵၼ်ဝၼ်းတႄႇငဝ်ႈ ၶဝ်ႈၼႂ်းပီပိုင်ႈ ပီငူးဢွၼ်ႇ ပုတ်ႉထႁူး ဝၼ်းပုတ်ႉ တီႈ 14 လိူၼ် 5 လွင်ႈ 4 ၶမ်ႈၼၼ်ႉ ယႃႇပေလႆႈၵၢတ်ႇလႆႈၵျႃႇ ပီႈၼွင်ႉႁဝ်းၶႃႈၼေႃႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈလဵၼ်ႇႁႃႇၸၵ်းသၢၼ် တီႈပိူၼ်ႈၶၢႆလူင်ႈ ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇ ႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႇ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႇၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႈ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလဵၵ်ႉလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းမႄႈလိမ်းမႄႈတႅင် မိူဝ်ႈၽုၵ်ႈ သႅင်ႇထွပ်ႉပႃးပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ်ၸွင်ႇပိူၼ်ႈပိၵ်ႉ ဢမ်ႇပိၵ်ႉၶႃႈ။ ၵႂႃႇတီႈသႅင်ႇထွပ်ႉပႃးပိူဝ်ႇ ယူႇၽၢႆႇတူၵ်းၵၢတ်ႇမႄႈမႃးလႆး ယူႇၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလေႃႇမုၼ်တူၼ်ၸႂ်ပၼ်ထႅင်ႈၼိုင်ႈပုၵ်ႈၶႃႈ တီႈလႆႈတုၵ်းယွၼ်းၵၼ်မႃး ၵူဝ်ပီႈၼွင်ႉတႆး ၸႂ်လဵၵ်ႉၶေႃးၶူမ်ၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇလႄႇၼမ်ႉမၢဝ်းၸွမ်းၵၼ်ၶႃႈ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မိူဝ်ႈဢၼ်ပီႈၸၢႆးႁဝ်း ၵႂႃႇလႄႇၽင်ႇၼမ်ႉမၢဝ်း ႁၼ်သၢဝ်ၼွင်ႉၼၢင်းလဝ်ႈ ၸၢႆးမိူဝ်ႈလႂ်ၸႂ်ၸပ်း ႁူဝ်ၸႂ်ၼၢင်းဢွၼ်ႇ ပီႈၸွင်ႇႁၵ်ႉၸၢႆးပီႈလႆႈ ၶႂ်ႈယွၼ်းထၢမ်ၼွင်ႉဢွၼ်ႇယဝ်ႉ။ မိူဝ်ႈဢၼ်ပီႈၸၢႆးႁဝ်း ၵႂႃႇလႄႇၽင်ႇၼမ်ႉမၢဝ်း ႁၼ်သၢဝ်ၼွင်ႉၼၢင်းလဝ်ႈ ၸၢႆးမိူဝ်ႈလႂ်ၸႂ်ၸပ်း ႁူဝ်ၸႂ်ၼၢင်းဢွၼ်ႇ ပီႈၸွင်ႇႁၵ်ႉၸၢႆးပီႈလႆႈ ၶႂ်ႈယွၼ်းထၢမ်ၼွင်ႉဢွၼ်ႇယဝ်ႉ။ ၼၢင်းၼွင်ႉၵူၼ်းလီဢိူၺ်း ၶႂ်ႈၶိုၼ်းထၢမ်တူၺ်း ၽွင်းၸၢႆးမိူဝ်းပျေႃႇႁိူၼ်း ၸၢႆးႁဝ်းႁၵ်ႉၼွင်ႉယူႇ ဢွၵ်ႇၸႂ်ဢွၵ်ႇၶေႃး ၶိုၼ်းၶႂ်ႈႁၼ်ၼၢင်း ၼွင်ႉဢွၼ်ႇပီႈမဝ်းယဝ်ႉ။ မိူဝ်ႈဢၼ်ပီႈၸၢႆးႁဝ်း ၵႂႃႇလႄႇၽင်ႇၼမ်ႉမၢဝ်း ႁၼ်သၢဝ်ၼွင်ႉၼၢင်းလဝ်ႈ ၸၢႆးမိူဝ်ႈလႂ်ၸႂ်ၸပ်း ႁူဝ်ၸႂ်ၼၢင်းဢွၼ်ႇ ပီႈၸွင်ႇႁၵ်ႉၸၢႆးပီႈလႆႈ ၶႂ်ႈယွၼ်းထၢမ်ၼွင်ႉဢွၼ်ႇယဝ်ႉ။ မိူဝ်ႈဢၼ်ပီႈၸၢႆးႁဝ်း ၵႂႃႇလႄႇၽင်ႇၼမ်ႉမၢဝ်း ႁၼ်သၢဝ်ၼွင်ႉၼၢင်းလဝ်ႈ ၸၢႆးမိူဝ်ႈလႂ်ၸႂ်ၸပ်း ႁူဝ်ၸႂ်ၼၢင်းဢွၼ်ႇ ပီႈၸွင်ႇႁၵ်ႉၸၢႆးပီႈလႆႈ ၶႂ်ႈယွၼ်းထၢမ်ၼွင်ႉဢွၼ်ႇယဝ်ႉ။ ၼၢင်းၼွင်ႉၵူၼ်းလီဢိူၺ်း ပီႈၶိုၼ်းၶႂ်ႈထၢမ်တူၺ်း ၽွင်းၸၢႆးမိူဝ်းပျေႃႇႁိူၼ်း ၸၢႆးႁဝ်းႁၵ်ႉၼွင်ႉယူႇ ဢွၵ်ႇၸႂ်ဢွၵ်ႇၶေႃး ၶိုၼ်းၶႂ်ႈႁၼ်ၼၢင်း ၼွင်ႉဢွၼ်ႇပီႈမဝ်းယဝ်ႉ။ ဢေႃႈၶႃႈ ၸူမ်းတႄႉတႄႉၶႃႈ။ ၶွပ်ႈၶုၼ်းမုၼ်တၢင်းၵေးၸူးယႂ်ႇယႂ်ႇၼမ်ၼမ် တီႈပဵၼ်တႆးၵေႃႉတႆးသေ မဝ်ၵႃႉၵဵဝ်ႇၸႃႇ ၸႃႇၵႃႉ ၸႅၵ်ႇမႅင်ႇၽႄသျႄးပၼ်ပႃး တီႈလႆႈႁူပ်ႉထူပ်းၺႃး တၢင်းယူႇလီမၢၵ်ႈမီး ၸူမ်းၸွမ်း ဢၼုမေႃးတၼႃႇ သႃႇထုၸွမ်းၶႃႈ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃး ၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႈၸေႃႇတီႈလၢင်းၶိူဝ်းဢေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်းယၢၼ်း လႃႈသဵဝ်ႈ သီႇပေႃႉၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇၵူဝ်းၵႆႇ လၢႆတီႈတၢင်းယၢၼ် တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉၵဝၢၼ်ႇ ၵျွင်းသဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ် ဢၼ်ၼႆႉ တၢင်းမိူင်းတႆးၼေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃႉ တဵၼ်းဢၢင်းၽိူၵ်ႇဢၢင်းၶၢဝ် ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ မိူဝ်ႈႁွတ်ႈၽႅဝ်ယဝ်ႉ ယႃႇၶေႇၶျႃႇ တႃႇပီႈၼွင်ႉႁဝ်းၶႃႈ တေလႆႈတႆႈ ဝၼ်းသၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႈ ဝၼ်းသၢင်းၵျၢၼ်ႇလွင်ႈ ဝၼ်းသၢင်းၵျၢၼ်ႇၶိုၼ်ႈ ၼႂ်းပီၵေႃးၸႃႇ 1386 ယဵပ်ႇယၢင်ႈၶဝ်ႈၵႂႃႇ ၼႂ်း 1387 ၼႂ်းပီသႃႇသၼႃႇ 2568 ဝႃႇၼႆႉ ယႃႇပေလႆႈၵၢတ်ႇလႆႈၵျႃႇ ပွႆးသၢင်းၵျၢၼ်ႇ ပီသၢင်းၵျၢၼ်ႇ ၼိုင်ႈပီမီးၼိုင်ႈပွၵ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်း တီႈ 10 ၼႂ်းလိူၼ်ႁူၺ်ႇတီႈ 4 ပီႈၼွင်ႉထႆး ဢင်းၵိတ်ႉ လႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ်ႁႃႈမႂ်ႇ ၶိုၼ်ႈ 13 ၶမ်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၸိူဝ်ႉၸၢတ်ႈၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ပူႇၸေႃႇတီႈၼၼ်ႈၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၼႆႉၶႃႈ ပူႇၸေႃႇတီႈၼၼ်ႈၼေႃႈ။ လိူၼ်ႁႃႈ ပဵၼ်လိူၼ်မႃႉၶမ်း ၵူၼ်းၵျႃႇသပတေး လႄႈ ၸၼေႇ ၽတ်းလႆႈသဝ် သဝ်လႆႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်ႁဵတ်းႁႅၵ်ႈ ႁူပ်ႉထူပ်းၺႃး ဝၼ်းၵျႃႇတေး လႄႈ ၸၼေႇ ၽတ်းလႆႈသဝ် သဝ်လႆႈၽတ်း။ ၵူၺ်းၼႃႇဝႃႈ ပေႃးဝၼ်းပႅတ်ႇ သိုဝ်ႈတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႇ မိူၼ်ၼင်ႇ ဝၼ်းၸၼေႇ ဝၼ်းသဝ် တီႈ 12 လိူၼ်ႁႃႈမႂ်ႇ ၶိုၼ်ႈ 15 ၶမ်ႈ လိူၼ်ႁႃႈမူၼ်းၼႆႉ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈလီၼႃႇၶႃႈ။ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၵူၺ်းၼႃႇဝႃႈ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇပႃး ဢမ်ႇလီတီႈၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ် ဢမ်ႇလီတီႈၸႃႉ သိုဝ်ႉၶူဝ်းၶွင် တီႈမၼ်းမီးၵႃႈၶၼ်တၢၼ်ႇၽူဝ်းယႂ်ႇလူင် တႄႇၼႃႈႁိူၼ်းတႃယေးၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ။ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈႁႆႈၼႃးသူၼ် ဢမ်ႇလီတီႈၸႃႉႁႅၵ်ႈ ႁဵတ်းႁႆႈၼႃးသူၼ် ၽီၵိၼ်ပဵတ်း ဢမ်ႇလီတီႈၸႃႉသိုဝ်ႉပဵတ်းမႃးလဵင်ႉ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတီႈၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး။ ပႅၵ်ႉသမႃႇ ႁူပ်ႉထူပ်းၺႃး 13 ၶမ်ႈ ပေႉၵူႈၸဵင်ႇၼႃႈမိူင်းၵေႃႈယဝ်ႉ ပဵၼ်ထလိတ်ႉထေႃးယၢမ်းၵေႃႈယဝ်ႉ ပၢႆဢမ်ႇပေႃး ပဵၼ်ဝၼ်းၸူမ် ပဵၼ်ဝၼ်းဢႃႇၼႃႇယႂ်ႇၵေႃႈယဝ်ႉ ဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတီႈၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 10 ၼႂ်းဝၼ်းမိူဝ်ႈၽုၵ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉၵႂႃႇပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃး ယႃႇပေၼႅတ်ႈဢဝ်ၽႆးၸပ်းတိၼ်တႆႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇ ၽႄႈသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃယွၼ်းသူးတွင်း တိူင်ႇသၼ်ႇတၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း ၼင်ႇသၼ်ႇတၵၢင်ၸႂ် ဢလူဝ်ႇပထၼႃႇၼၼ်ႉ ၸဵဝ်းလႆႈၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ၸၢမ်ႇႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးႁႂ်ႈပီႈၼွင်ႉတႆး လႆႈပဵၼ်ပေႃႈၶၢမ်ႇမႄႈၶၢမ်ႇ ပေႃႈသၢင်ႇမႄႈၸၢင်ႇ လူင်းဢလၢင်းလွင်ႈလႂ်ၵေႃႈ လႆႈလီသေဢွၼ်တွၼ်းသေၵဝ်ႇ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ လႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်း ယႃႇပေလႆႈတိုဝ်ႉတၼ် ႁၼ်တၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင်မၢၵ်ႇႁူဝ်ၸႂ်သေလႄႈ သိုပ်ႇသၢၼ်ၽိင်ႈထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ၸွမ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉ သြႃႇမျွၵ်ႉ ထွၵ်ႉ သြႃႇထွၵ်ႉ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သၢဝ်သၢဝ်ၼွင်ႉၼူၼ်း ဢေႃႈ ၼူၼ်းၼူၼ်းဢေႃႈၼူၺ်း ဢဝ်ၵွၼ်ႇလိုမ်း ဢေႃႈ ၼူၼ်းၼူၼ်းဢေႃႈၼူၺ်း ဢမ်ႇႁွၼ်လိုမ်း မိူဝ်ႈၼူၼ်းယုမ်ႉၼႄၼၼ်ႉ မၢၵ်ႇတႃမူၼ်းမူၼ်း ၸၢႆးၵူၺ်းမႃးယုမ်ႉတေႃႇၸၢႆးၼႆႉ။